ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ မိူင်းတီႈၽဵင်ႇပဵင်းၵၼ် ႁေႃးဝႆႉမိူဝ်ႈလိူၼ် 8 ပထမ လွင်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းသဝ် တီႈ 11 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈ ဝတ်ႉဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉယဝ်ႉ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၼင်ႈဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃဢၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉၼၼ်ႉ။ ဢွၼ်တၢင်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်ႇလွၵ်ႇလၢႆလၢႆၼႆ ႁႂ်ႈႁဝ်းမီးၺၢၼ်ႇသမႃႇတိထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ၺၢၼ်ႇသမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ႁၼ်သၽေႃးၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းယုမ်ႇၽိတ်းဝႃႈ ႁဝ်းဢုပ်ႉပိူင်ႇ ၽွင်းငမ်းမၼ်းလႆႈၵူႈၸိူဝ်ႉၵူႈလွင်ႈၼၼ်ႉ ၸႂ်ႈႁႃႉဢမ်ႇၸႂ်ႈ မၢၼ်ႇႁႃႉဢမ်ႇမၢၼ်ႇၼႆၵေႃႈ ႁဝ်းသမ်ႉၶိုၼ်းဢုပ်ႉပိူင်ႇၽွင်းငမ်းတူၺ်း လူမ်းထူၺ်ႈၸႂ်ၶဝ်ႈဢွၵ်ႇတူၺ်း။ ထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈ။ တွင်ႉတီႈဢၼ်မၼ်းပွင်းယူႇၼၼ်ႉၼႆၵေႃႈ ယႃႇပေႁႂ်ႈမၼ်းဝႅပ်ႇ၊ တွင်ႉတီႈဢၼ်မၼ်းဝႅပ်ႇယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်းၼႆ။ သင်ဝႃႈႁဝ်းဢုပ်ႉပိူင်ႇ ၽွင်းဢၼ်မၼ်းလႆႈတႄႉ ၸၢမ်းတူၺ်း။ ပေႃးဝႃႈၸၢမ်းတူၺ်းယဝ်ႉ မၼ်းဢမ်ႇလႆႈ၊ ပေႃးၶဝ်ႈယဝ်ႉၵေႃႈ ဢမ်ႇၶိုၼ်းႁႂ်ႈဢွၵ်ႇၼႆၵေႃႈ ဢမ်ႇလႆႈ၊ ပေႃးဢွၵ်ႇယဝ်ႉၼႆ ဢမ်ႇၶိုၼ်းႁႂ်ႈၶဝ်ႈၶိုၼ်းၼႆၵေႃႈ သမ်ႉဢမ်ႇလႆႈ။ ပွင်းယူႇၼၼ်ႉၼႆ ပေႃးဢမ်ႇဝႅပ်ႇၵေႃႈ သမ်ႉဢမ်ႇလႆႈ၊ ဝႅပ်ႇယူႇၼၼ်ႉၼႆ ပေႃးဢမ်ႇပွင်းၵေႃႈ သမ်ႉဢမ်ႇလႆႈ။ ပေႃးဝႃႈ ၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ ပွင်းယဝ်ႉၼႆ ဢမ်ႇဝႅပ်ႇၶိုၼ်းၵေႃႈတၢႆ၊ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆၼႆ ၸွင်ႇတေဝႃႈၵိူတ်ႇတၢႆၼႆ။ ၸွင်ႇတေဝႃႈ ၸွင်ႇမၼ်းၼင်ႇပူၼ်ႉမႃး ဢမ်ႇႁူႉၵႃႈႁိုဝ်ၼႆ မၼ်းၵေႃႈၵိူတ်ႇတၢႆယူႇၵူၺ်းၼင်ႇၵဝ်ႇ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ယဝ်ႉၵေႃႈ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉၵေႃႈ သမ်ႉတေၶိုၼ်းလႆႈၵိူတ်ႇတၢႆၶိုၼ်းၵူၺ်းၼင်ႇၵဝ်ႇ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၸွင်ႇတေဝႃႈ တေမႃးႁဵတ်းယူႇ ပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉၼႆႉ ၸၢင်ႈတိုဝ်းၵမ် တႃႇတေႁဵတ်းႁႂ်ႈမၼ်းၵိူတ်ႇ တႃႇတေႁဵတ်းႁႂ်ႈမၼ်းတၢႆ။ ၵွပ်ႈပိူဝ်ႈဝႃႈ ၵိူတ်ႇၵိူတ်ႇတၢႆတၢႆၼႆႉ ႁဵတ်းႁႂ်ႈပဵၼ်တုၵ်ႉၶ။ ဢၼ်လႂ်သေဢၼ် တီႈမၼ်းမႃးယႃႉမႃးၼီႈၸၢၵ်ႈၵူႈ ၵူႈၸိူဝ်ႉၵူႈလွင်ႈ ထဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ မၼ်းမီးတုၵ်ႉၶၵေႃႈ မီးသုၶ၊ မီးလီၵေႃႈ မီးႁၢႆႉ၊ မီးလႆၵေႃႈ မီးသုမ်း၊ မီးၶၢဝ်ၵေႃႈ မီးလမ်။ မၼ်းပဵၼ်ၶွင်ၵူႈၵၼ်။ ပေႃးဝႃႈမၼ်းမီးလီမီးႁၢႆႉၵေႃႈ မီးတုၵ်ႉၶတိၵ်းတိၵ်း။ ပေႃးဝႃႈလီမၼ်းမူတ်းယဝ်ႉၼႆၵေႃႈ ဢၼ်လီၵေႃႈၵိူတ်ႇ။ မၼ်းၵေႃႈလေႃးလႄးၵၼ်ယူႇတိၵ်းတိၵ်းလႄႈ ႁႃတီႈပိုင်ႈဢိင်ဢမ်ႇလႆႈ။ ၸင်ႇလႆႈဝႃႈ ၶႂ်ႈလႆႈၶႂ်ႈယၢၵ်ႇတၢၼ်ႇႁိုဝ် ၶႂ်ႈမီးတၢၼ်ႇႁိုဝ်ၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ တေလႆႈလူႉၶိုၼ်းသဵင်ႈသဵင်ႈၵူၺ်းၼင်ႇၵဝ်ႇ။ ၶႂ်ႈပျေႃႇၶႂ်ႈမူၼ်ႈၶႂ်ႈသိူဝ်းတၢၼ်ႇႁိုဝ်ၵေႃႈ တၢၼ်ႇမၼ်းတေယူႇထႃႇဝရလႆႈၼၼ်ႉၼႆႉ မၼ်းဢမ်ႇယူႇလႆႈ။ ၸင်ႇလႆႈဝႃႈ မၼ်းပဵၼ်ၶွင်မႃႇယႃႇ ပဵၼ်ၶွင်တီႈဢၼ်မၼ်းယႃႉ ယွၵ်ႇႁဝ်း မိူၼ်ၼင်ႇယိူဝ်ႇ တီႈဢၼ်ပိူၼ်ႈဢွႆႇပႃၼၼ်ႉၼႃႇ။ ပေႃးဢမ်ႇႁူႉလွင်ႈမၼ်းၼႆၵေႃႈ ၵိုင်ႉၵၢင်ႉၵိၼ်ၼႆၵေႃႈ ပႃၼၼ်ႉၵေႃႈတိတ်းဝဵတ်း မိူၼ်ၼင်ႇတူင်ႇႁဵဝ်ႉ တီႈဢၼ်ပိူၼ်ႈႁႄႉဝႆႉ ဝိၼ်ယူႇတၢင်းၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ ၵေႃႈမႃးတိူဝ်ႉသႂ်ႇ မၼ်းပဵၼ်ၼင်ႇၼၼ်ၼႃႇ။ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ လိူဝ်သေၵိူတ်ႇတၢႆ တၢႆၵိူတ်ႇယူႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈပွၵ်ႈ။ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇတေႁူႉႁၼ်ထိုင်ဝႃႈ ပဵၼ်သင်မႃးၵေႃႈယဝ်ႉယႃႇ မၼ်းၵေႃႈဢမ်ႇထႃႇဝရ ဢမ်ႇမၼ်ႈၵိုမ်း။ တႃႇတေထႃႇဝရလႄႈ မၼ်ႈၵိုမ်းလႆႈၼၼ်ႉၼႆႉ တူဝ်ၸဝ်ႈၵဝ်ႇႁင်းၵူၺ်းၼႆႉၵေႃႈ ဢမ်ႇၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈႁင်းၵူၺ်းၼႆႉ။ ၵွပ်ႈပိူဝ်ႈဝႃႈ ဢီးၼူၼိူဝ် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ မီးၸႂ်မဵတ်ႉတႃႇ မႁႃႇၵရုၼႃႇ ဢၼ်ယႂ်ႇသုင် မျၢတ်ႈလွၼ်ႇတွၼ်းၵႄႈတႄႉတႄႉ ဢမ်ႇမီးဢၼ်လႂ် တႃႇတေ မိူၼ်ၽြႃးပဵၼ်ၸဝ်ႈႁဝ်းလႆႈၼႆႉ ၸုၼ်ႉလႆႈၵူႈၸိူဝ်ႉၵူႈလွင်ႈ သၢင်ႈပႃႇရမီႇမႃး ၵူႈၸိူဝ်ႉၵူႈလွင်ႈၵူႈမဵဝ်း တေႃႇထိုင်ပေႃးမႃးတဵမ် ယူႇၼႂ်းၶၢဝ်းတၢင်း သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇ တဵမ်ထူၼ်ႈလီငၢမ်းယဝ်ႉၼႆႉ ၸွင်ႇတေလႆႈသပ်ႉပၺုတၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ၸင်ႇတေလႆႈမႃးဢဝ်သင်ႇသွၼ်ႁႂ်ႈႁဝ်း တင်းမူတ်းတင်းသဵင်ႈ ပေႃးၼင်ႇႁိုဝ်လႄႈ ပေႃးတေလႆႈပူၼ်ႉတၢင်းၵိူတ်ႇၵႄႇၸဵပ်းတၢႆ တေဢမ်ႇလႆႈၵိူတ်ႇလႆႈၵႄႇ လႆႈၸဵပ်းလႆႈတၢႆထႅင်ႈ ၸင်ႇတေႁႃလွၵ်းလၢႆး ဢၼ်လႂ်သေဢမ်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေဢိမ်ႇဝိူဝ်ႇ ၸၢၼ်ႈၼႆႉ ၼႂ်းဝတသင်ႇၶႃႇရ တီႈႁွင်ႉၶွၵ်ႈတၢႆၶွၵ်ႈၵိူတ်ႇ ပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်းယူႇ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ ၵႅၼ်ႇၸဝ်ႈႁူႉႁၼ်ထိုင် တင်းမူတ်းတင်းသဵင်ႈ တင်ႈတႄႇဢပႄႇသီႇၽုမ်ႇမိ ႁဵတ်းဢၼ်လႂ်လႄႈ သမ်ႉတေလႆႈၵႂႃႇတူၵ်း ယဝ်ႉၵေႃႈ တင်ႈတႄႇၵူၼ်းၸၼ်ႉတၢမ်ႇ ၸၼ်ႉၵၢင် တေႃႇထိုင်ၸၼ်ႉသုင် ႁဵတ်းဢၼ်လႂ်သမ်ႉလႆႈပဵၼ်ၼင်ႇၼၼ် သမ်ႉၽဵင်ႇပဵင်းၵၼ်လႃႈ။ ႁဵတ်းသင်သမ်ႉ ၸၢင်ႈတိုဝ်းၵမ်သမ်ႉ ႁဵတ်းသင်လႄႈ တေလႆႈၶိုၼ်ႈၵႂႃႇပဵၼ်ၽီ တင်ႈတႄႇၽီၼိုင်ႈၶူင်း တေႃႇထိုင်ႁူၵ်းၶူင်း။ ယဝ်ႉၵေႃႈ ႁဵတ်းသင်သမ်ႉ တေလႆႈပဵၼ်သၢင် ရူႇပ ဢရူႇပ ၼႂ်းမိူင်းသၢင် 15 ၶူင်းၼၼ်ႉ တင်းမူတ်းတင်းသဵင်ႈၼႆႉ ႁွင်ႉဝႃႈ 26 ၶူင်း ယဝ်ႉၵေႃႈ ပေႃးပွင်းၸွမ်းၸဝ်ႈဢၼႃႇၵၢမ်ႇ ၼႂ်းၸၼ်ႉ သုတ်ႉထႃႇဝႃႇသ ၸၼ်ႉသၢင်ႈႁႃႈပုင်ႇ ပဵၼ်တီႈၸၼ်ႉၸဝ်ႈဢၼႃႇၵႃႇမီႇယူႇၼၼ်ႉၼႆႉ တင်ႈတႄႇၸၼ်ႉ ဢတပႃႇ ဢဝိႁႃႇ သုတသႃႇ သုတသီႇ ဢႃႇၵႃႇၼိထႃႇၼႆႉ ႁဵတ်းသင်လႄႈ သမ်ႉတေလႆႈၵႂႃႇပဵၼ်ၼင်ႇၼၼ်ၼႆႉ ၵႅၼ်ႇၸဝ်ႈႁူႉႁၼ် ပွင်ႇၸႅင်ႈလႅင်းၸႂ်သဵင်ႈသဵင်ႈဝႃႈ ၼႂ်းလူၵ်ႈလေႃးၵၼႆႉ မၼ်းၽဵင်ႇၵၼ်။ ဢၼ်တုၵ်ႉၶၽၢၼ်ၸႂ်ၵေႃႈ တုၵ်ႉၶတႄႉတႄႉၼႃႇၼႃႇ၊ ဢၼ်ပျေႃႇၵေႃႈပျေႃႇၼႃႇ၊ ဢၼ်ယူႇၵၢင်ၵၢင်ၵေႃႈမီးၼႆႉ ၸင်ႇလႆႈဝႃႈ ၼႂ်းဝႃႇတ ၶရၢမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၶႂ်ႈႁႂ်ႈၵူၼ်းႁဝ်းတင်းသဵင်ႈတင်းမူတ်းၼၼ်ႉၼႃႇ ႁႂ်ႈၽဵင်ႇပဵင်းၵၼ်၊ ဢမ်ႇမီးၵူၼ်းယိင်း ဢမ်ႇမီးၵူၼ်းၸၢႆး ဢမ်ႇမီးၶုၼ်ႁေႃၶမ်း ဢမ်ႇမီးၶုၼ်ဢီႈသင် တီႈဢၼ်ထုၵ်ႇလီမႃးတဵၵ်းတဵင်ၵၼ်၊ ဢမ်ႇဝႃႈယိင်းဝႃႈၸၢႆး ဢမ်ႇဝႃႈၸၼ်ႉလႂ်ၶိူဝ်းလႂ် ဢမ်ႇဝႃႈပဵၼ်ၽီသၢင်ၼႆၵေႃႈ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇသဵင်ႈသဵင်ႈ။ ၸွင်ႇတေမႃးၸီႉမွၵ်ႇၼႄသဵၼ်ႈတၢင်းသၢႆတၢင်း ႁွင်ႉဝႃႈ ဢၼ်ၼႆႉပဵၼ်တုၵ်ႉၶၼႆႉ၊ ဢၼ်ၼႆႉပဵၼ်ငဝ်ႈဢၵျွင်းတုၵ်ႉၶ၊ ဢၼ်ၼႆႉပဵၼ်ၽွၼ်းဢၵျူဝ်းတုၵ်ႉၶ၊ ဢၼ်ၼႆႉပဵၼ်ဢၵျွင်းသုၶ ၼႆႉႁွင်ႉဝႃႈ သဵတ်ႈၸႃႇသီႇၼၼ်ႉၼႃႇ။ ၸင်ႇတေလႆႈမႃးႁႃသဵၼ်ႈတၢင်းသၢႆတၢင်း ၼင်ႇႁိုဝ်လႄႈ တေယၢင်ႈၵႂႃႇ ႁႂ်ႈမၼ်းပေႃးၽဵင်ႇပဵင်းၵၼ်လႆႈ ႁႂ်ႈမၼ်းပေႃးတေဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉ ၵေႃႈ ၵႅၼ်ႇၸဝ်ႈၸင်ႇတေလႆႈမႃးဢဝ်သင်ႇသွၼ် ႁေႃးတြႃးပၼ်လႄႈသင် သွၼ်ႁႂ်ႈလႆႈၽိုၵ်းၵျၢင်ႉတိုဝ်းၵမ်ၼၼ်ႉလႄႈသင် ႁွင်ႉဝႃႈ ၵၢၼ်သီႇပိူင် တႃႇတေလႆႈႁဵတ်းၼၼ်ႉၼႆႉ တင်ႈတႄႇ ၽႃႇဝၼႃႇၵိတ်ႉၸၼႆႉ တတ်ႉသၼၵိတ်ႉၸ ပႁႃၼၵိတ်ႉၸ သၸိၵရၼၵိတ်ႉၸၼႆႉ ၵၢၼ်သီႇပိူင်ၼႆႉ ထုၵ်ႇလီႁဵတ်းယူႇသေႇသေႇ။ ပေႃးဝႃႈႁဵတ်းၵၢၼ်မၼ်းၼႆၵေႃႈ တေလႆႈႁွတ်ႈၸွတ်ႇထိုင်ၵႂႃႇတီႈတၢင်းယိူင်းဢၢၼ်းယူႇၼင်ႇၵဝ်ႇ။ ပေႃးဢမ်ႇႁဵတ်းၵၢၼ်မၼ်းၼႆ မုင်ႈမွင်းယူႇၵူႈၶိင်ႇၶၢဝ်းယၢမ်း ယွၼ်းယူႇ ၶေႃယူႇ သိုဝ်ႉယူႇ ယွၼ်းပေႃးသူပ်းပေႃးၶီႇၵေႃႈ ဢမ်ႇလႆႈၼင်ႇၵဝ်ႇ။ ၸင်ႇလႆႈဝႃႈ တေလႆႈႁဵတ်းၵၢၼ်ယူႇသီႇပိူင် ၵၢၼ်တႃႇတေဢၼ် ႁႂ်ႈမၼ်းၽဵင်ႇပဵင်းၵၼ် တေဢမ်ႇလႆႈမီးၶွႆမီးသင်ၵၼ် တေဢမ်ႇလႆႈဝႃႈ ၵဝ်သုင်ၵဝ်တႅမ်ႇ မိူဝ်းၶၢဝ်မိူဝ်းလမ် မိူဝ်းပဵၼ်ၵူၼ်းယိင်းၵူၼ်းၸၢႆးၼႆႉ တေဢမ်ႇလႆႈမီးၼင်ႇၼၼ်။ ဢၼ်ၼႆႉ ၵႅၼ်ႇၸဝ်ႈပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၵူၼ်းႁဝ်းၵေႃႈ ပေႃးဝႃႈမၼ်းၽဵင်ႇပဵင်းၵၼ် ၵေႃႈပေႃးဝႃႈၵဝ်ပဵၼ်ၶုၼ် ၵေႃႈပေႃးဝႃႈၵဝ်မီးငိုၼ်းမီးၶမ်း ၵေႃႈပေႃးဝႃႈၵဝ်တုၵ်ႉယၢၵ်ႈၶၢၼ်ၸႂ်ၼႃႇ ၵေႃႈပေႃးဝႃႈမၼ်းၽဵင်ႇပဵင်းၵၼ်ၼၼ်ႉၼႃႇ။ ၵႅၼ်ႇၸဝ်ႈမီးမဵတ်ႉတႃႇမႁႃႇၵရုၼႃႇ ဢၼ်ယႂ်ႇသုင်ၼၼ်ႉလႄႈ ၼင်ႇႁိုဝ်လႄႈ ၵူၼ်းႁဝ်းၼၼ်ႉ ပေႃးတေလႆႈၽဵင်ႇပဵင်းၵၼ် တေဢမ်ႇလႆႈတဵၵ်းတဵင်ငႅၼ်းၵၼ် တေဢမ်ႇလႆႈၶႃႈဢႃႇယုဢသၢၵ်ႈသၢႆၸႂ်ၵၼ်။ လႄႈၵေႃႈပေႃးဝႃႈ မၼ်းမီးၵၢၼ်ၽဵင်ႇပဵင်းၼၼ်ႉၼႃႇ မၼ်းၸင်ႇတေႁဵတ်းႁႂ်ႈၵူၼ်းႁဝ်းၸႂ်မိူၵ်ႈ ႁဵတ်းႁႂ်ႈၵူၼ်းႁဝ်းလေႃးၽၼမ် တေႃးသၼမ် ႁဵတ်းႁႂ်ႈၵိလေႇသႃႇလူင်ၼၼ်ႉ ၽႄႈတိုၼ်းၼမ်ယဝ်ႉၼမ်ထႅင်ႈ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ။ ၵေႃႈပိူဝ်ႈၵႅၼ်ႇၸဝ်ႈႁၼ်ထိုင်ၸိူင်ႉၼၼ် ၸင်ႇလႆႈဝႃႈ တႆးပၢႆးဝူၼ်ႉၼႂ်းသႃႇသၼႃႇပုတ်ႉထ ၶၢမ်ႇၽြႃးပဵၼ်ၸဝ်ႈႁဝ်း ပၢႆးဝူၼ်ႉၼႂ်းၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈႁၼ်ထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ ဢမ်ႇလိူၵ်ႈၼႃႈလဵၵ်ႉၼႃႈတႅမ်ႇ ဢမ်ႇလိူၵ်ႈၵူၼ်းယႂ်ႇၵူၼ်းသုင် ဢမ်ႇလိူၵ်ႈၸၼ်ႉသုင်ၸၼ်ႉတႅမ်ႇ ဢမ်ႇလိူၵ်ႈၽီသၢင် တိုၼ်းႁၼ်ၽဵင်ႇပဵင်း ဢီးလူၼိူဝ်သတ်ႉတဝႃႇ တင်းမူတ်းတင်းသဵင်ႈ။ တေႃႈၼင်ႇ မူတ်ႉပူၵ်ႇမူင်ႈမႅင်း တူဝ်မီးသတ်းသွင်တိၼ်သီႇတိၼ် တူဝ်ဢမ်ႇမီးတိၼ်လႄႈသင် တူဝ်ယူႇၼႂ်းၼမ်ႉ တူဝ်ယူႇၼိူဝ်လိၼ် တူဝ်ယူႇဝိၼ်ၼိူဝ်ဢႃႇၵၢတ်ႇၼႆၵေႃႈ ၵႅၼ်ႇၸဝ်ႈဢီးလူသတ်ႉတဝႃႇ တင်းမူတ်းတင်းသဵင်ႈ ၵေႃႈဢမ်ႇၸႂ်ႈဝႃႈ ၶျွတ်ႈၵူၼ်းပူၼ်ႉယၢင်ႇလဵဝ် ပိူင်လဵဝ်ၼင်ႇၵဝ်ႇ။ သင်ဝႃႈ သတ်ႉတဝႃႇ တင်းမူတ်းတင်းသဵင်ႈ ဢမ်ႇပႆႇႁူႉႁၼ်ပွင်ႇၸႅင်ႈလႅင်းၸႂ်တြႃးတိူဝ်ႉၼႆၵေႃႈ လႆႈမီးၵၢၼ်ယုမ်ႇယမ် ၼိူဝ်ၽြႃးတြႃးသင်ႇၶႃႇၼႆၵေႃႈ သုတ်းၸူဝ်ႈၼႂ်းၽဝၸၢတ်ႈ ပၢၼ်သတ်ႉတဝႃႇၵေႃႈ သမ်ႉၵႂႃႇပဵၼ်ၵူၼ်းလီၽီလီ သမ်ႉၵေႃႈၸၢင်ႈမေႃလႆႈတြႃးၼင်ႇၵဝ်ႇ။ ၵႅၼ်ႇၸဝ်ႈၼႆႉ ဢီးလူၼိူဝ်တင်းမူတ်းတင်းသဵင်ႈဢႃႈ တူဝ်ဢၼ်တီႈမီးဢႃႇယုဢသၢၵ်ႈသၢႆၸႂ်ၼၼ်ႉ ပေႃးဝႃႈမၼ်းၸၢင်ႈဢဝ်ပူၼ်ႉလႆႈၼႆ ၶႂ်ႈဢဝ်ပူၼ်ႉလႆႈသဵင်ႈသဵင်ႈ ၵူၺ်းၵႃႈ ဢမ်ႇဢဝ်ပူၼ်ႉလႆႈၼႆၵေႃႈ ၸိုင်တီႈဝႃႈ ၼႂ်းဝႃႇတ တီႈဢၼ်ႁွင်ႉဝႃႈ သမႃႇပထၢၼ်းသီႇ ဢၼ်ဝႃႈၼၼ်ႉ ဝႃႈၵပ်းၵၢႆႇလူၺ်ႈႁႅင်းၼႆ ဢၵုသူဝ်ႇတၢင်းၽိတ်း တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉယဝ်ႉၼၼ်ႉလႄႈသင် တၢင်းလင်ပူၼ်ႉမႃးၼၼ်ႉ ႁဵတ်းသင်ၵေႃႈယဝ်ႉယႃႇ တီႈမၼ်းပူၼ်ႉယဝ်ႉၵေႃႈ ႁႂ်ႈမၼ်းပူၼ်ႉၵႂႃႇ ယႃႇပေၶိုၼ်းဢဝ်မႃးဝူၼ်ႉပဵၼ်လွင်ႈဢၼ်တုၵ်ႉၶၸႂ် ယႃႇပေဢဝ်မႃးၶူၼ်ႉၶႆႈ မႃးလု မႃးဢုပ်ႇ မႃးလၢတ်ႈ ပဵၼ်လူမ်းပဝ်ႇလူမ်းၽၢင်း တူဝ်ၸဝ်ႈၵဝ်ႇၵေႃႈ ၶိုၼ်းယႃႇပေၵႂႃႇႁဵတ်းထႅင်ႈ လွင်ႈတၢင်းၵဝ်ႇပူၼ်ႉၵေႃႈ ႁႂ်ႈမၼ်းပူၼ်ႉၵႂႃႇ။ သွင်မႃးၼႆႉ ဢၵုသူဝ်ႇ ဢၼ်တူဝ်ၸဝ်ႈၵဝ်ႇယင်းပႆႇယၢမ်ႈႁဵတ်းၼၼ်ႉ ဢၼ်လွင်ႈတၢင်းဢမ်ႇလီၼၼ်ႉ ယႃႇပေႁဵတ်းလႃးလႃးၼႆဝႃႈ။ ၸႂ်ၵေႃႈယႃႇပေဝူၼ်ႉ သူပ်းၵေႃႈယႃႇပေၶႂ်ႈလၢတ်ႈ တူဝ်ၵေႃႈယႃႇပေႁဵတ်း။ ၵႃႈၼႂ်းၵုသူဝ်ႇမႂ်ႇ တီႈဢၼ်ယင်းယၢမ်ႈလႆႈ ယင်းပႆႇထိုင် ပႆႇႁွတ်ႈ ပႆႇယၢမ်ႈပဵၼ်တူဝ်ၼၼ်ႉၼႆၵေႃႈ ၶတ်းၸႂ်ႁႂ်ႈမၼ်းလႆႈ။ ၵႃႈၼႂ်း ၵုသူဝ်ႇၵဝ်ႇ တီႈတူဝ်ၸဝ်ႈၵဝ်ႇ လႆႈႁဵတ်းဝႆႉယဝ်ႉၼၼ်ႉ လွင်ႈတႃႇၼ ၸႃႇၵလႄႈသင် လွင်ႈသီႇလလႄႈသင် လွင်ႈသမထၼၼ်ႉလႄႈသင် တီႈဢၼ်လႆႈႁဵတ်းဝႆႉၼၼ်ႉ မၼ်းပဵၼ်လွင်ႈလီသဵင်ႈသဵင်ႈယူႇ။ ၵူၺ်းၼင်ႇၵဝ်ႇ ၼၼ်ႉၵေႃႈ ၶိုဝ်းပႂ်ႉပႃးသေႇသေႇ ယႃႇပေမၼ်းလူႉၼႆႉ။ ပေႃးတေဝႃႈ မႃးထတ်းသၢင်တူၺ်း ၼႂ်းၶေႃႈပထမဢေႃးဝႃႇတ တီႈသင်ႇၶႃႇ တီႈပဵၼ်ဢိၽိၵ်ႉၶု တီႈၽြႃးပဵၼ်ၸဝ်ႈႁဝ်း ဝူတ်ႇပၼ်သဵင်ႈသဵင်ႈၼႃႇ မႃးၸုတုမ်ၵၼ်ၼႆႉ ၽြႃးပဵၼ်ၸဝ်ႈလႄႈ မွၵ်ႇဢၼ်ၼႆႉ ဢဝ်ၵႂႃႇသင်ႇသွၼ်ၶဝ် မိူၼ်ၼင်ႇဝႃႈ ႁႂ်ႈမၼ်းၵႂၢင်ႈၵႂၢင်ႈၵႂႃႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ သင်ႇသွၼ်ပုၼ်ႈတႃႇႁႂ်ႈပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇဢၼ်လဵဝ်ဢႃႈ။ သင်ႇသွၼ်ဝႃႈ လီယဝ်ႉႁႂ်ႈလီထႅင်ႈၼၼ်ႉၼႃႇ၊ ဢၼ်လီယဝ်ႉၵေႃႈ ႁဵတ်းယဝ်ႉၵေႃႈ ဢမ်ႇၸၢင်ႈဢဝ်ၶိုၼ်းယဝ်ႉ၊ ၵူၺ်းၵႃႈ ယႃႇပေၵႂႃႇၶုၵ်းၸႂ်လႆႈ။ ဢၼ်ယင်းပႆႇယၢမ်ႈႁဵတ်း လွင်ႈလီၼၼ်ႉၵေႃႈ ယႃႇပေႁဵတ်းလႃးလႃးၼၼ်ႉၼႃႇ။ လွင်ႈလီတီႈဢမ်ႇယၢမ်ႈလႆႈ ဢမ်ႇတီႈယၢမ်ႈ ဢမ်ႇယၢမ်ႈပဵၼ်ၼၼ်ႉ ၶတ်းၸႂ်ႁႂ်ႈမၼ်းပဵၼ်။ လွင်ႈလီဢၼ်တူဝ်ၸဝ်ႈၵဝ်ႇၼၼ်ႉၼႆၵေႃႈ ယႃႇပေပွႆႇၽႃႈဝၢင်းပႅတ်ႈ ႁႂ်ႈပႂ်ႉပႃးတူဝ်သေႇသေႇၼႆႉ ပွင်ႇဝႃႈ ၽြႃးပဵၼ်ၸဝ်ႈသင်ႇသွၼ်ၼႆႉ မိူၼ်ၼင်ႇဝႃႈ ယၢင်ႈတၢင်းသဵၼ်ႈၵၢင်ဢႃႈ။ ၵေႃႈၼႂ်းၵူၼ်းႁဝ်း ၼႂ်းလူၵ်ႈလေႃးၵၼႆႉ မၢင်ပွၵ်ႈမၢင်ၽဝ်ႇၼႆႉ ဝႃႈႁိုဝ်လႃႇၼႆ မိူၼ်ၼင်ႇ ဢၵုသူဝ်ႇတၢင်းၽိတ်းတူဝ်ၸဝ်ႈၵဝ်ႇ မၢင်ပွၵ်ႈၵေႃႈ ဢဝ်မႃးဝူၼ်ႉမႃးၶုၵ်း မႃးဢဝ်ပဵၼ်ဢၼ်တီႈ ႁဵတ်းႁႂ်ႈၸႂ်ဢမ်ႇလီ ႁဵတ်းႁႂ်ႈၸႂ်ၵဝ်ႇသဝ်ႈဝဝ်းမွင်ၵႂႃႇ ႁဵတ်းႁႂ်ႈပဵၼ် ၸႂ်ဢမ်ႇလီ လၢတ်ႈဢမ်ႇလီ တူဝ်ဢမ်ႇလီၵႂႃႇၼႆၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇပေႃႇၵိူတ်ႇၶိုၼ်ႈၼၼ်ႉၼႆၵေႃႈ မိူၼ်ၼင်ႇယွမ်းၸႂ်ဝႃႈ ယႃႇပေၵႂႃႇဝူၼ်ႉယဝ်ႉဝႃႈ မၼ်းယဝ်ႉလူင် တေဢဝ်မႃးဝူၼ်ႉၵေႃႈ ဢမ်ႇမီးယၢင်ႇၼင်ႇၵဝ်ႇ ၼမ်ႉထွင်ႈတူၵ်းလိၼ်ယဝ်ႉၵေႃႈ ႁႂ်ႈမၼ်းၸူမ်ပႆလႄႈ မိူၼ်ၼင်ႇပၼ်ႁႅင်းၼၼ်ႉၼႃႇ။ ၵူၼ်းတီႈဢၼ် ပေႃးဝႃႈပဵၼ်ၸိူင်ႉၼၼ်ၸိုင်ၼႆ ၵူၼ်းတီႈဢၼ်ယၢမ်ႈမီးသတ်ႉထႃႇၼႆၵေႃႈ သတ်ႉထႃႇၵိူတ်ႇ ၵူၼ်းတီႈဢၼ်ယၢမ်ႈသတ်ႉထႃႇဝႆႉယဝ်ႉ ၼင်ႇႁိုဝ် သတ်ႉထႃႇသမ်ႉတေတူဝ်းတွၼ်းထႅင်ႈၼႆၵေႃႈ သမ်ႉတူဝ်းတွၼ်းလိူဝ်ၵဝ်ႇၼၼ်ႉၼႃႇ။ ၽွၼ်းလီဢၼ်တီႈမၼ်းတေပေႃႇၼၼ်ႉ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈမၼ်းဝႃႈလီယဝ်ႉလႄႈ ၵေႃႈၼႆ ဢၵုသူဝ်ႇတၢင်းၽိတ်း ဢၼ်တီႈဢမ်ႇယၢမ်ႈႁဵတ်းၼၼ်ႉၼႃႇ ယႃႇပေႁဵတ်းၼႆၼၼ်ႉၼႃႇ။ ယႃႇပေ မၢင်ၽဝ်ႇမၢင်ပွၵ်ႈ မၼ်းၵေႃႈၸၢင်ႈမေႃမီးယူႇၼႃႇ။ ဢၵုသူဝ်ႇၵဝ်ၽိတ်းၵႂႃႇယဝ်ႉၼႆ ၵဝ်ဢမ်ႇႁဵတ်းဢၼ်ၼၼ်ႉ ၵူၺ်းၵႃႈ ၵဝ်ၵႂႃႇႁဵတ်းတၢင်ႇၸိူဝ်ႉတီႈလႂ်ယူႇၼႄႇၼႆ မၼ်းၵေႃႈၸၢင်ႈမီးၼၼ်ႉၼႃႇ။ ၸင်ႇလႆႈဝႃႈ တဵၵ်းဝႆႉၵမ်းလဵဝ်ဝႃႈ ဢၵုသူဝ်ႇၼၼ်ႉ ယႃႇပေႁဵတ်းထႅင်ႈလႃးလႃး ဢၼ်တူဝ်ၸဝ်ႈၵဝ်ႇ ယၢမ်ႈထူပ်းယၢမ်ႈၺႃးယၢမ်ႈႁဵတ်းၼၼ်ႉ သမ်ႉထၢင်ႇဝႃႈမၼ်းပဵၼ်ၶွင်လီယူႇ သမ်ႉဢဵၼ်းဢၢၼ်းတေႁဵတ်းယူႇၼႆတႄႉ ယႃႇပေႁဵတ်းၼႆၼႃႇ။ ဢၼ်ၼႆႉပွင်ႇဝႃႈ တဵၵ်းဝႆႉ ယႃႇပေႁဵတ်းလွင်ႈတၢင်းၽိတ်းၼၼ်ႉၼႃႇ။ ၼႆႉၵေႃႈမိူၼ်ၼင်ႇဝႃႈ တတ်းဝႆႉၶၢတ်ႇၶၢတ်ႇဝႃႈ ယႃႇပေႁဵတ်းယဝ်ႉ။ ၵေႃႈၼႆ ၵုသူဝ်ႇမႂ်ႇ တီႈဢၼ်ယၢမ်ႈလႆႈယၢမ်ႈပဵၼ်ၼၼ်ႉၼႆႉ ၼင်ႇႁိုဝ်သမ်ႉတေလႆႈတေပဵၼ်ၼၼ်ႉၼႆႉၵေႃႈ ၶတ်းၸႂ်ႁႂ်ႈမၼ်းႁဵတ်းၼႆႉ ၶတ်းၸႂ်ႁဵတ်းႁႂ်ႈလႆႈလႆႈၼႆႉ ဢၼ်ၼၼ်ႉပွင်ႇဝႃႈ ပေႃးဝႃႈၵုသူဝ်ႇမႂ်ႇၼႆႉ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢမ်ႇပႆႇပွင်ႇတိူဝ်ႉၼႆတႄႉ ဢမ်ႇပႆႇယၢမ်ႈယိၼ်းၼၼ်ႉၼႃႇ။ ၵုသူဝ်ႇၵဝ်ႇ ဢၼ်ဝႃႈလွင်ႈတႃႇၼ ၸႃႇၵၼၼ်ႉၵေႃႈ မီးယူႇ ၶွင်ၵဝ်ႇ ၼႂ်းလူၵ်ႈလေႃးၵၼၼ်ႉ။ မိူၼ်ၼင်ႇ သီႇလၼႆႉၵေႃႈ သိၼ်သီႇလႁႃႈသဵၼ်ႈၼႆႉ ပဵၼ်ငဝ်ႈမၼ်းၼႃႇ။ သိၼ်သီႇလႁႃႈသဵၼ်ႈၼႆႉ သိၼ်ႁႃႈ သိၼ်ပႅတ်ႇ ၸိူဝ်းၼႆႉ လူဝ်ႇဝႃႈ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈ ပုတ်ႉထသႃႇသၼႃႇ ပႆႇမီးၼႆၵေႃႈ သိၼ်ႁႃႈ သိၼ်ပႅတ်ႇၼႆႉ မၼ်းတိုၼ်းမီးဝႆႉ။ သိၼ်ႁႃႈၼႆႉ မၼ်းပဵၼ်သိၼ်ၶွင်ၸၵ်ႉၵဝတ်ႉတိရႃႇၸႃႇ ပဵၼ်သိၼ်ၶွင်ၵုၼ်ဢုပ်ႉၸုမ်ႇပူႇတီႇပႄႇ သီႇၵုၼ်ၼႃႇ။ ယဝ်ႉၵေႃႈ ၵုၼ်လဵၵ်ႉလဵၵ်ႉ မီးယူႇ 2000 ၵုၼ်ၼၼ်ႉ ပဵၼ်သိၼ်ၶွင်ၸၵ်ႉၵဝတ်ႉတိရႃႇၸႃႇ။ ဢၼ်ၼၼ်ႉတႄႉ ဢဝ်သိၼ်ၼႆႉလႄႈ ပဵၼ်ဢပုတ်ႉထၵူၺ်း ဢမ်ႇလူဝ်ႇလႆႈဢဝ်ၵွင်ႈဢဝ်ၼၢတ်ႈတိုၵ်းၵၼ်။ ဢၼ်ၼၼ်ႉၵေႃႈ မၼ်းၵေႃႈမီးဝႆႉယဝ်ႉ မၼ်းပဵၼ်ၶွင်ၵဝ်ႇ။ မိူၼ်ၼင်ႇ သိၼ်ဢုပူဝ်ႇသထသိၼ် သိၼ်ပႅတ်ႇၼၼ်ႉ ၼၼ်ႉၵေႃႈ ဢမ်ႇလူဝ်ႇၵႂႃႇၶေႃၵႂႃႇယွၼ်းတီႈၽႂ်ၼင်ႇၵဝ်ႇ မၼ်းၵေႃႈမီးဝႆႉႁင်းမၼ်းယူႇယဝ်ႉ ၼႂ်းသိၼ်ပႅတ်ႇၼၼ်ႉ။ မိူၼ်ၼင်ႇ သတ်ႉတဝႃႇၶဝ် တင်းမူတ်းတင်းသဵင်ႈၼႆႉၵေႃႈ ၶဝ်ၵေႃႈယင်းဢမ်ႇလူဝ်ႇၵႂႃႇယွၼ်းတီႈဝုၼ်ၸဝ်ႈတီႈလႂ် ၶဝ်ၵေႃႈၵျၢင်ႉတိုဝ်းၵမ်ဢဝ်ႁင်းၵူၺ်း ပဵၼ်ၼင်ႇၵဝ်ႇ။ ၼႂ်းသိၼ်ဢုပူဝ်ႇသထၼႆႉ မၼ်းပဵၼ်ၶွင်ၵဝ်ႇဝႆႉယူႇယဝ်ႉ။ မိူၼ်ၼင်ႇ သမထ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ မၼ်းၵေႃႈမီးဝႆႉယဝ်ႉ တင်ႈတႄႇပုင်ႇၼႃးၶဝ် ယသေႉၶဝ် တီႈဢၼ်ပိူၼ်ႈၵျၢင်ႉတိုဝ်းၵမ် ၶဝ်ႈတိူင်ႇၶဝ်ႈပႃႇ ၵျၢင်ႉတိုဝ်းၵမ်လႆႈ မိူၼ်ၼင်ႇ သြႃႇသုမႃးၶွင်ၶုၼ်ႁေႃၶမ်း သုထေႃးထၼၼၼ်ႉ ပေႃႈၶွင်ၽြႃးပဵၼ်ၸဝ်ႈႁဝ်းၼၼ်ႉၼႆၵေႃႈ မိူၼ်ၼင်ႇဢၼ်ၵတ်ႉၶႅၼ်ႇလိူဝ်ပိူၼ်ႈ ၼႂ်းၵႃႈပၢၼ်ယၢမ်းၼၼ်ႉၼႃႇ။ တီႈဝိရယသေႉ ဝႃႈၼၼ်ႉ ၼႆႉၵေႃႈ လႆႈၸၢၼ်ႇသမႃႇပတ်ႉပႅတ်ႇ။ ယဝ်ႉၵေႃႈ မိူၼ်ၼင်ႇ ဢႃႇရယသေႉ ဢုတၵယသေႉ ၵေႃႉပဵၼ်သြႃႇသုမႃးၶွင်ၽြႃးပဵၼ်ၸဝ်ႈႁဝ်းၼၼ်ႉ ၼႆႉၶဝ်ႁဵတ်းၵျၢင်ႉတိုဝ်းၵမ် တႃႇတေၵႂႃႇပဵၼ်သၢင် ရူႇပ ဢရူႇပပုၼ်ႉ ၼၼ်ႉၵေႃႈ ပဵၼ်ၶွင်ၵိုၵ်းၵမ်ႇၽႃႇဝႆႉယူႇယဝ်ႉ။ ၸင်ႇလႆႈဝႃႈ ၵုသူဝ်ႇမႂ်ႇ တီႈဢၼ်ယင်းဢမ်ႇယၢမ်ႈႁဵတ်း ယၢမ်ႈယၢမ်ႈထိုင် ယၢမ်ႈယၢမ်ႈႁူႉၼၼ်ႉ ၼင်ႇႁိုဝ်သမ်ႉတေလႆႈ ၼင်ႇႁိုဝ်သမ်ႉတေလႆႈ ႁဵတ်းၸိူင်ႉႁိုဝ်လႄႈတေလႆႈၼၼ်ႉၼႆႉ ၶတ်းၸႂ်ႁဵတ်းႁႂ်ႈလႆႈၼႆႉ။ ဢၼ်ၼႆႉ ပေႃးဝႃႈၵမ်းဝႃႈၶေႃႈၼႆႉၵႂႃႇယဝ်ႉၼႆ ၵူၼ်းတီႈဢၼ်ယၢမ်ႈႁဵတ်း ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ၽွင်းယၢမ်းၼၼ်ႉၼၼ်ႉ မၼ်းပဵၼ်ၵၢပ်ႈပၢၼ်တီႈဢၼ်ၵေႃႉလႂ်ၵေႃႈ ၶႂ်ႈႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ တႃႇဢၼ်ၵူၼ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉ ဢမ်ႇမီးဢႃႈ။ တီႈလႂ်ၸွင်းလႂ်ၵေႃႈဝႃႈ တူဝ်ၸဝ်ႈၵဝ်ႇပဵၼ်ရႁၼ်းတႃႇ၊ ၸွင်းလႂ်ၵေႃႈဝႃႈ တူဝ်ၸဝ်ႈၵဝ်ႇၼၼ်ႉပဵၼ်ၽြႃးပဵၼ်ၸဝ်ႈယူႇၵူႈတီႈၵူႈတၢင်းဢႃႈ။ ၵေႃႉလႂ်ၵေႃႈၶတ်းၸႂ်ဝႃႈ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶၢဝ်းယၢမ်းၼိုင်ႈၼၼ်ႉ။ ၸွင်ႇတေဝႃႈ ပေႃးလႆႈယိၼ်းၵႂၢမ်းၶေႃႈၼႆႉယဝ်ႉၼႆ ၵူၼ်းၼႆႉမၼ်းတိုၼ်ႇၵမ်းလဵဝ် ဝႃႈ ဢေႃႈ ၵုသူဝ်ႇမႂ်ႇဢၼ်ဝႃႈၼႆႉ ႁဝ်းၵေႃႈဢမ်ႇပႆႇယၢမ်ႈယိၼ်း ပဵၼ်ႁိုဝ်ၼေႃ ၵုသူဝ်ႇမႂ်ႇဢၼ်ဝႃႈၼၼ်ႉၼႆၵေႃႈ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈဝႃႈၵႂႃႇယဝ်ႉၼၼ်ႉၼႆၵေႃႈ ၵွပ်ႈပိူဝ်ႈဝႃႈပဵၼ်ရႁၼ်းတႃႇသဵင်ႈသဵင်ႈလႄႈ ၼင်ႇႁိုဝ်လႄႈ တေသွၼ်ႁႂ်ႈ ပုထုၸၼ ဢၼ်တီႈပိူၼ်ႈလူႇ ပၸ်ၸယသီႇပႃးသီႇပိူင်ၼၼ်ႉ တီႈပိူၼ်ႈလူႇၶဝ်ႈသွမ်းၶဝ်ႈၼမ်ႉၸိူဝ်းၼၼ်ႉ လူႇတီႈယူႇတီႈသဝ်း လူႇၽႃႈသင်ႇၵၢၼ်းၸိူဝ်းၼၼ်ႉ ၼင်ႇႁိုဝ်လႄႈ ၶဝ်တေဢမ်ႇသုမ်းလွၵ်ႇသုမ်းလၢႆ ၼင်ႇႁိုဝ်လႄႈ မၼ်းတေပဵၼ်ၽွၼ်းလီၵုသူဝ်ႇ တႃႇတူဝ်ၸဝ်ႈၵဝ်ႇ ဢၼ်တေလူႇၼၼ်ႉ ၼႆၵေႃႈ တၢင်းႁူႉတၢင်းႁၼ်သူၵေႃႈ တဵမ်ထူၼ်ႈယဝ်ႉ။ ၼင်ႇႁိုဝ်လႄႈ ၶဝ်ပေႃးတေတဵမ်ထူၼ်ႈမိူၼ်ၼင်ႇသူၼၼ်ႉ ၶတ်းၸႂ်ၵၼ်ၵႂႃႇ ၵူႈတီႈၵူႈတၢင်း ယႃႇပေၵႂႃႇပႃးလဵဝ် ယႃႇပေၵႂႃႇၸွမ်းၵၼ်သွင်ပႃးၼႆႉ ၶၢႆႉယၢႆႉၵၼ်ၵႂႃႇ ၵူႈပႃးၵူႈပႃးၼႆႉ မိူၼ်ၼင်ႇၼၼ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈသမ်ႉ မုင်ႈၼႃႈၵႂႃႇ ယၢင်ႈၵႂႃႇတၢင်းမိူင်း မိူင်းရႃႇၸၵႁ ရႃႇၸၵႁေႇ တီႈဢၼ်ၶုၼ်ႁေႃၶမ်းပိမ်ႇပိသႃႇရယူႇၼၼ်ႉၼႃႇ ၵႂႃႇၽူတ်ႇဢဝ်ၸတိၼ်း ၸဝ်ႈၵတ်ႉသပၶဝ် တင်းသဵင်ႈယူႇ ႁဵင်ၼိုင်ႈၼႃႇ ထိုင်တီႈမုင်ႈၼႃႈၵႂႃႇတၢင်းၼၼ်ႉ။ ၵေႃႈၼႂ်းၵုသူဝ်ႇမႂ်ႇ ၵုသူဝ်ႇၵဝ်ႇ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉယဝ်ႉၼၼ်ႉ တၢင်းလီၵူႈၸိူဝ်ႉၵူႈလွင်ႈ လွင်ႈတႃႇၼ ၸႃႇၵ လွင်ႈသီႇလ လွင်ႈသမထၽႃႇဝၼႃႇၼၼ်ႉၼႆၵေႃႈ ႁႂ်ႈပႂ်ႉပၢဝ်ႉသေႇသေႇ ယႃႇပေႁႂ်ႈမၼ်းလူႉမၼ်းၶၢတ်ႇမၼ်းႁၢႆ ၵေႃႈပဵၼ်ႁႅင်းတႃႇတေၸွႆႈထႅမ်မူႇၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ဢမ်ႇပၵ်းပႅတ်ႈၼင်ႇၵဝ်ႇ ဝႃႈလီ မိူၼ်ၼင်ႇ ယဝ်ႉတႄႉဝႃႈ သလိၵ်ႈတႄႉ ၶွင်ၽႂ်ၶွင်မၼ်းၼႆႉ မၼ်းတေဢမ်ႇမိူၼ်ၵၼ်ၼၼ်ႉၼႃႇ။ မၢင်ၽဝ်ႇမၢင်ပွၵ်ႈၵေႃႈ ၽြႃးပဵၼ်ၸဝ်ႈသမ်ႉၶိုၼ်းဢဝ်သမထၼႆႉ ၶိုၼ်ႈပဵၼ်ဝိပသ်သၼႃႇၵမ်းလဵဝ်ၵေႃႈလႆႈ။ တူၺ်းယၢၼ်ႇၵေႃႉလႂ် မၼ်းတေႁူႉႁၼ်ထိုင်ၵွင်ႈၸႅင်ႈလႅင်းၸိူင်ႉႁိုဝ်။ မၢင်ၵေႃႉမၢင်ၸဝ်ႈၼႆႉ ၽြႃးပဵၼ်ၸဝ်ႈသွၼ်လတ်းလတ်းၵႂႃႇသိုဝ်ႈသိုဝ်ႈၵမ်းလဵဝ် ဢမ်ႇလူဝ်ႇၵႂႃႇႁဵတ်းသင် လၢႆၸိူဝ်ႉလၢႆလွင်ႈဢႃႈ ၵႂႃႇသိုဝ်ႈသိုဝ်ႈၵမ်းလဵဝ်ၵေႃႈမီး။ ၸွင်ႇတေဝႃႈ မၼ်းၵေႃႈပဵၼ်ၽွၼ်းလီယူႇ ၵုသူဝ်ႇ ဢၼ်လွင်ႈႁဵတ်းႁႂ်ႈပဵၼ် တႃႇၼ ၸႃႇၵ မိူၼ်တႃႇ တႃႇၼၼႆႉ ပေႃးဝႃႈလူႇတၢၼ်းၵႂႃႇယဝ်ႉၼႆ မုင်ႈမွင်းၶႂ်ႈလႆႈၼၼ်ႉ ႁွင်ႉဝႃႈတႃႇၼ။ ၸႃႇၵၼႆႉ တၢၼ်းယဝ်ႉၵေႃႈ ယဝ်ႉဝႆႉၼင်ႇၵဝ်ႇ ဢီးၼူ မိူၼ်ၼင်ႇသတ်ႉတဝႃႇလႄႈသင် မိူၼ်ၼင်ႇပိူၼ်ႈၵူၼ်းတုၵ်ႉၶ ယၢပ်ႇၶၢၼ်ၸႂ်ၼၼ်ႉလႄႈသင်ၼႆႉ ဢီးၼူပိူၼ်ႈၼႆႉလႄႈ ပၼ်ၵိၼ်ၸိူင်ႉၼၼ်ၼႃႇ မုင်ႈမွင်းၶႂ်ႈလႆႈ ၽွၼ်းလီမၼ်း ႁွင်ႉဝႃႈၸႃႇၵ။ မိူၼ်ၼင်ႇ သီႇလၼႆႉၵေႃႈ ၵမ်သိၼ်ႁႃႈသိၼ်ပႅတ်ႇ၊ သမထၼႆႉၵေႃႈ ၽိုၵ်းၵျၢင်ႉတိုဝ်းၵမ် ယူႇၼႂ်းထိူၼ်ႇၼႂ်းပႃႇ မီးလုၵ်ႈမီးမေးၼႆႉ ၵျၢင်ႉၶဝ်ႈထိူၼ်ႇၶဝ်ႈပႃႇယူႇ ၵျၢင်ႉတိုဝ်းၵမ်ယူႇႁင်းၵူၺ်းၼႆႉ ၼႆႉ ၸွင်ႇတေဝႃႈ ၵုသူဝ်ႇၵဝ်ႇ တီႈယၢမ်ႈႁဵတ်းဝႆႉ တီႈၵေႇသုတ်းမၼ်းၵေႃႈ ယင်းတိုၵ်ႉ ပေႃးဝႃႈမၼ်းၶၢတ်ႇတူၵ်းပုတ်းၶၢတ်ႇၵႂႃႇၼႆၵေႃႈ ယင်းတေပဵၼ်ၵူၼ်းလီ ၽီလီသၢင်လီယူႇၼၼ်ႉ ၼင်ႇၵဝ်ႇၼၼ်ႉၼႃႇ။ သင်ဝႃႈမၼ်းမီးဝႆႉယူႇၼႆၵေႃႈ ၵူၺ်းၵႃႈ ပေႃးဝႃႈမၼ်းတူဝ်းတွၼ်းၵႂႃႇ ၵုသူဝ်ႇမႂ်ႇ တီႈဢၼ်တူဝ်ၸဝ်ႈၵဝ်ႇ ယၢမ်ႈပႆႇယၢမ်ႈႁဵတ်းၼၼ်ႉ ၶတ်းၸႂ်ႁႂ်ႈမၼ်းလႆႈၼႆႉ ၼႆႉ ဢၼ်ၵူၼ်းတီႈယၢမ်ႈၽိုၵ်း ယၢမ်ႈယိုၼ်ႈယူႇသေႇသေႇ လွင်ႈတႃႇၼလႄႈသင် လွင်ႈၸႃႇၵလႄႈသင် လွင်ႈသီႇလၼၼ်ႉလႄႈသင် ဢၼ်တီႈၵူၼ်းယၢမ်ႈႁဵတ်းယူႇသေႇသေႇၼႆႉၵေႃႈ မၼ်းၵေႃႈၶႂ်ႈၸၢမ်းတူၺ်းဢၼ်မႂ်ႇယူႇၼင်ႇၵဝ်ႇ ဝႃႈ ၵုသူဝ်ႇမႂ်ႇဢၼ်ဝႃႈၼၼ်ႉပဵၼ်ႁိုဝ် ဢၼ်တီႈႁဝ်းႁဵတ်းယူႇၼႆႉ ဢမ်ႇပႆႇၸႂ်ႈတိူဝ်ႉ ယင်းဢမ်ႇပႆႇထိုင်ယွတ်ႈထိုင်ပၢႆမၼ်းတိူဝ်ႉ ဢၼ်ၶႅမ်ႉလိူဝ်ၼႆႉ မီးထႅင်ႈၼႄၼႆႉ။ ဢၼ်ၼႆႉ မၢင်ၽဝ်ႇမၢင်ပွၵ်ႈၵေႃႈ ၵူၼ်းတီႈဢၼ်သူင်လူႇသူင်တၢၼ်း ၵူၼ်းတီႈဢၼ်သူင်ၵျၢင်ႉတိုဝ်းၵမ်သိၼ်ယူႇၼၼ်ႉ ၵူၼ်းတီႈၸိူၵ်ႈႁဵတ်းသမထယူႇၼၼ်ႉၼႆႉၵေႃႈ ပေႃးဝႃႈမၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ၼႆႉတႄႉ ႁဝ်းတေဢဝ်ဢီႈသင်လႃႇ။ ၵူၼ်းယင်းတိုၵ်ႉၽိုၵ်းႁဵတ်းယူႇၼႆႉၵေႃႈ ၵိုင်ႉၵၢင်ႉႁႂ်ႈမႃးႁဵတ်းၵုသူဝ်ႇမႂ်ႇတွၼ်းလဵဝ်ၵေႃႈ ၵိုင်ႉၵၢင်ႉပဵၼ်ဢရိယႃႇ သေႃးတႃႇပၢၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၵႂႃႇၵမ်းလၢႆးလဵဝ်ၼၼ်ႉၼႃႇ။ မၢင်ၵေႃႉႁဵတ်းဝႆႉယူႇသေႇသေႇ မိူၼ်ၼင်ႇ ဢၼႃႇထပိၼ်ႇတိၵသထေးၶဝ်ၼၼ်ႉ ၵေႃႈဝႃႈ တူဝ်ၸဝ်ႈၵဝ်ႇၵေႃႈ လႆႈႁဵတ်းဝႆႉသေႇသေႇ တင်ႈတႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ယင်းပႆႇပွင်ႉမႃး ယင်းပႆႇပဵၼ်ၽြႃးတိူဝ်ႉၼႆၵေႃႈ တူဝ်ၸဝ်ႈၵဝ်ႇၵေႃႈ လႆႈယိုၼ်ႈလူႇပၼ်ယူႇသေႇသေႇ။ ပိူၼ်ႈပေႃးႁွင်ႉ ဢၼႃႇထပိၼ်ႇ ဢၼႃႇထပိၼ်ႇၼႆႉ ပွင်ႇဝႃႈ ၵေႃႉဢၼ်ယိုၼ်ႈပၼ်လူႇယူႇသေႇသေႇၼၼ်ႉၼႃႇ။ လူဝ်ႇဝႃႈ ၽြႃးပဵၼ်ၸဝ်ႈမႃးသွၼ်ၼႃႇ မၼ်းတိုၼ်းမီးဝႆႉတင်ႈတႄႇၵိူတ်ႇမႃးၼႆၵေႃႈ မၼ်းတိုၼ်းမီးၸႂ်ၶႂ်ႈလူႇၶႂ်ႈတၢၼ်း မီးၸႂ်ၶႂ်ႈယိုၼ်ႈပၼ်ပိူၼ်ႈ။ မၢင်ၽဝ်ႇမၢင်ပွၵ်ႈ တႃႇၼၼႆႉၵေႃႈ ပေႃးလူႇယႂ်ႇတၢၼ်းလူင်ၼႆၵေႃႈ မီးတၢင်းငၢၼ်းဝႆႉၼင်ႇၵဝ်ႇၼၼ်ႉၼႃႇ။ ပေႃးၸႃႇၵၼႆႉ လူႇယဝ်ႉဝၼ်းလႂ်ဝၼ်းၼၼ်ႉၵႂႃႇ။ ၼႆႉ မၢင်ၽဝ်ႇမၢင်ပွၵ်ႈ သီႇလၼႆႉ မၼ်းတိုၼ်းမီးဝႆႉမၼ်ႈမၼ်ႈၵိုမ်းၵိုမ်းဢႃႈ ၼႂ်းသိၼ်သီႇလႁႃႈသဵၼ်ႈၼၼ်ႉ ပုၵ်ႉၵူဝ်ႇမိူၼ်ၼင်ႇ ဢၼႃႇထပိၼ်ႇၶဝ် မိူဝ်ႈၸိူဝ်းၼႆႉၼႆႉ ၶဝ်တိုၼ်းမီးဝႆႉတဵမ်ထူၼ်ႈဢႃႈ။ ၵေႃႈၼႆ ၵိုင်ႉၵၢင်ႉမႃးထွမ်ႇတြႃးၽြႃးပဵၼ်ၸဝ်ႈဢိတ်းလႄႈ ၵိုင်ႉၵၢင်ႉပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးပိုၼ်ႉထၢၼ်လီဝႆႉယဝ်ႉလႄႈ ၸင်ႇလႆႈဝႃႈ ဢၼ်လႂ်ၵေႃႈ မၼ်းပဵၼ်ၼမ်ႉတွၼ်းၽွၼ်းလီယူႇၼင်ႇၵဝ်ႇ တီႈၽြႃးပဵၼ်ၸဝ်ႈဝႃႈဝႆႉၼၼ်ႉ ပေႃးဝႃႈမၼ်းပဵၼ်ၼမ်ႉတွၼ်းၽွၼ်းလီၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇႁေႃးဝႆႉၼင်ႇၵဝ်ႇ။ တွၼ်ႈၼင်ႇႁိုဝ် လုၵ်ႈၼွင်ႉတပႄးၵႂႃႇ ၵေႃႉတီႈၵေႃႉတၢင်း ဢီႈလီၵႂႃႇၸွမ်းၵၼ်သွင် ၼင်ႇႁိုဝ်လႄႈ သႃႇသၼႃႇမၼ်းတေၽႄႈတိုၼ်းၵႂၢင်ႈယႂ်ႇၵႂႃႇၼၼ်ႉၼႆၵေႃႈ ဢဝ်ဢၼ်ၵႂၢမ်းသင်ႇၵႂၢမ်းသွၼ် တီႈၵဝ်သင်ႇသွၼ်ယူႇၼႆႉၼႆႉ ဢဝ်ၵႂႃႇမွၵ်ႇၼႄ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈဢွၵ်ႇမူၼ်ႉပူၼ်ႉလွတ်ႈမိူၼ်ႁဝ်း။ ၺၢၼ်ႇပိင်ႇၺႃႇၵူၼ်းၼႆႉၵေႃႈ မၼ်းမိူၼ်ၵၼ်။ မၢင်ၵေႃႉၵေႃႈ ယၢၼ်ႇဝႆး၊ မၢင်ၵေႃႉၵေႃႈ ယၢၼ်ႇထိူင်း၊ မၢင်ၵေႃႉၵေႃႈ ထွမ်ႇတူၺ်းၵမ်းၵေႃႈ ႁူႉၵမ်းလဵဝ်ၵေႃႈမီး၊ မၢင်ၵေႃႉသမ်ႉ ထွမ်ႇတူၺ်း ဝူၼ်ႉတူၺ်းလီလီၵွၼ်ႇ ၸင်ႇလႆႈၶဝ်ႈၸႂ်။ မၢင်ၵေႃႉသမ်ႉ ထွမ်ႇၵေႃႈထွမ်ႇ ဝူၼ်ႉၵေႃႈဝူၼ်ႉ ၵေႃႈဢမ်ႇပႆႇၶဝ်ႈၸႂ်တိူဝ်ႉ ပေႃးဢမ်ႇပႆႇၵျၢင်ႉတိုဝ်းၵမ်။ မၢင်ၽဝ်ႇမၢင်ၵေႃႉသမ်ႉ ထွမ်ႇၵေႃႈထွမ်ႇ ဝူၼ်ႉၵေႃႈဝူၼ်ႉ ႁဵတ်းၵေႃႈႁဵတ်းတႄႉႁဵတ်းၼႃႇ ဢဝ်ဢႃႇယုဢသၢၵ်ႈသၢႆၸႂ်လႅၵ်ႈဢဝ် တေႃႇထိုင်ဢႃႇယုၸမ် ပေႃးတေသုတ်းတေသဵင်ႈၼႆၵေႃႈ လႆႈၵေႃႈ ၵေႃႈမီးယူႇၼင်ႇၵဝ်ႇ။ ၸင်ႇလႆႈဝႃႈ ၺၢၼ်ႇၵေႃႉၼိုင်ႈၵေႃႉၼိုင်ႈၼႆႉ တေဢမ်ႇမိူၼ်ၵၼ်၊ ပိုၼ်ႉထၢၼ်ၺၢၼ်ႇပိင်ႇၺႃႇၼႆႉ မၼ်းဢမ်ႇမိူၼ်ၵၼ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ႁၼ်ထိုင်ဢၼ်ၽွၼ်းလီ တႃႇတေပဵၼ်ပုၼ်ႈတႃႇၵူၼ်းတင်းၼမ် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ ဢီးၼူၼိူဝ်ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈ တိုၼ်းမီးၸႂ်မဵတ်ႉတႃႇ မႁႃႇၵရုၼႃႇ ဢၼ်ယႂ်ႇမျၢတ်ႈလွၼ်ႉတွၼ်းၵႄႈတႄႉတႄႉၼၼ်ႉၼႃႇ။ ၸင်ႇလႆႈဝႃႈ ပေႃးမႃးထွမ်ႇတူၺ်းတီႈၽြႃးပဵၼ်ၸဝ်ႈဝႃႈ ၶေႃႈလႂ်သေဢမ်ႇဝႃႈ မၼ်းပဵၼ်လွင်ႈလီသဵင်ႈသဵင်ႈ၊ မၼ်းပဵၼ်လွင်ႈတီႈႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈသဵင်ႈသဵင်ႈ။ ၸင်ႇလႆႈဝႃႈ ၵေႃႈၼႆ ပေႃးမႃးသပ်းလႅင်းမႃးမူတ်းသဵင်ႈသဵင်ႈယဝ်ႉ တေလႆႈဝႃႈႁိုဝ်လႃႇ မၼ်းၵေႃႈဝႃႈ မၼ်းသမ်ႉၶိုၼ်းမႃးယဝ်ႉတီႈသဵတ်ႈၸႃႇသီႇၼၼ်ႉၼႃႇ။ ၵႂႃႇႁေႃးၼႄ ၼင်ႇႁိုဝ်လႄႈ ပိူၼ်ႈပေႃးတေၵိူတ်ႇသင်ႇဝေႇၵတြႃးၼၼ်ႉ တေလႆႈပဵၼ်ၼိမိတ်ႈသီႇပိူင်ၼၼ်ႉၼႃႇ ၸရႃႇ ပျႃႇထိ မရၼ ၼႆႉ မၼ်းပဵၼ်တူဝ်တုၵ်ႉၶလူင်ၼႆၼၼ်ႉၼႃႇ။ တႃႇဢၼ်ပေႃးတေပူၼ်ႉမူၼ်ႉလွတ်ႈၼႂ်းတုၵ်ႉၶလူင်ၼႆႉ တေလႆႈပဵၼ်သမၼ ၶဝ်ႈဝူတ်ႈမႃးၼႂ်းသႃႇသၼႃႇ မၼ်းတေလွတ်ႈၽေးလွတ်ႈၽႆးလီ ဢမ်ႇလူဝ်ႇလႆႈၵႃႉ လူဝ်ႇလႆႈၶၢႆသင် ဢမ်ႇလူဝ်ႇလႆႈၵႂႃႇပႅတ်ႉၵႂႃႇလႅၼ်ၽႂ်ၼၼ်ႉၼႃႇ။ မီးဝၢတ်ႇႁူၺ်ႇလဵဝ်ၵေႃႈ တုင်းၵိၼ်ပိူၼ်ႈ ၸႂ်ႈၵေႃႈ ပိူၼ်ႈမႃးလူႇမႃးတၢၼ်းၼႆသင်ၼႆ မၼ်းလွတ်ႈလႅဝ်းၼၼ်ႉၼႃႇ။ မၼ်းၵေႃႈ ၸင်ႇတေပဵၼ်ၸိူင်ႉၼၼ်ၼၼ်ႉၼႃႇ။ ၸင်ႇတေဝႃႈ တႃႇတေ သဵတ်ႈၸႃႇသီႇ ၵိူတ်ႇၵႄႇၸဵပ်းတၢႆ မၼ်းပဵၼ်တုၵ်ႉၶၼႆႉ ၵွပ်ႈပိူဝ်ႈဝႃႈ ႁဵတ်ႇမၼ်းၵိူတ်ႇ ၽူၼ်မၼ်းၵႆႉ ဢၼ်တုၵ်ႉၶၼႆႉ ဢၼ်ၵိူတ်ႇၵႄႇၸဵပ်းတၢႆၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ပဵၼ်သင်ၼႆႉ ႁွင်ႉဝႃႈ သမုတယသဵတ်ႈၸႃႇ ပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ပေႃးတေဢဝ်ၵႂၢင်ႈၵႂၢင်ႈမၼ်းဝႃႈ ဢၼ်ၼႆႉ ၽူၼ်ဢၵျူဝ်းသုၶ ဢၼ်ဝႃႈ ၼိပ်ႉပၢၼ်ႇတီႈၵတ်းယဵၼ် ၽူၼ်သုၶ ဢၼ်ဝႃႈ တီႈႁဝ်းႁဵတ်းသင်ၵေႃႈယဝ်ႉယႃႇ ၽူၼ်သုၶ ဢၼ်ဝႃႈၼၼ်ႉ မီးၼႆႉ ဢွၼ်တၢင်းၼႆႉ ပေႃးတေဝႃႈတႄႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ၵိူတ်ႇၵႄႇၸဵပ်းတၢႆ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဵတ်းႁႂ်ႈၵိူတ်ႇၸဵပ်းတၢႆယူႇတိၵ်းတိၵ်းၼႆႉ ပဵၼ်သင် ပဵၼ်သမုတယသဵတ်ႈၸႃႇ ပဵၼ်တၼ်ႇႁႃႇ တီႈဢၼ်မၼ်းပဵၼ်တုၵ်ႉၶ တီႈဢၼ်မၼ်းလူႉလႅဝ် တီႈဢၼ်မၼ်းၵိုမ်း တီႈဢၼ်ၽဵင်ႇပဵင်းၵၼ်ၼၼ်ႉ ပဵၼ်သင်ၼႆ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ်ၼႆႉ မီးၼႆ။ ၵေႃႈၼႆ ပေႃးဝႃႈပဵၼ်ၸိူင်ႉၼၼ်ယဝ်ႉ တေႁဵတ်းၸိူင်ႉႁိုဝ်လႄႈ တေလႆႈလႃႇၼႆ မီး သဵၼ်ႈတႃႈသၢႆတၢင်းမၼ်း ထွမ်ႇတူၺ်း ဢဝ်တူၺ်းလီလီၼႆ ၵျၢင်ႉတူၺ်း ၵမ်တူၺ်းလီလီၼႆ ၸင်ႇတေၶဝ်ႈမႃးတီႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸႂ် တၢင်းဝူၼ်ႉၸႂ် သမ်ႇမႃႇဝႃႇၸႃႇ တၢင်းဢုပ်ႇၸႂ် သမ်ႇမႃႇၵမ်ႇမၼ်ႇတ ၵၢၼ်တီႈႁဵတ်းယူႇၼၼ်ႉၵေႃႈၸႂ်ႈ ဢမ်ႇၽိတ်းသိၼ်ၽိတ်းထမ်းၼႆႉ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၵေႃႈၸႂ်ႈၼႆႉ သမ်ႇမႃႇဝႃႇယႃႇမ တၢင်းၶတ်းၸႂ်ၼၼ်ႉၵေႃႈၸႂ်ႈ သမ်ႇမႃႇသတိ တိုၼ်ႇႁူႉတူဝ်ယူႇသေႇသေႇၼၼ်ႉၵေႃႈၸႂ်ႈ ဢမ်ႇလူင်လိုမ်းၼႆႉ သမ်ႇမႃႇသမႃႇထိ လူဝ်ႇလႆႈၼင်ႈသမႃႇထိ တင်ႈမၼ်ႈယူႇ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇၼႆႉ တေလႆႈလိူၼ်းတၢမ်းသဵၼ်ႈတႃႈသၢႆတၢင်း မၵ်ႉဢရိယႃႇပႅတ်ႇပိူင်ၼႆႉ ပေႃးမႃးယေႃႈၵႅပ်ႈတႄႉတႄႉၼႆႉၵေႃႈ မီးပိင်ႇၺႃႇ သီႇလ သမႃႇထိ မၼ်းႁုပ်ႈၸူးပွင်မၼ်းမူတ်းသဵင်ႈသဵင်ႈၵမ်းလဵဝ်ၼၼ်ႉၼႃႇ လွင်ႈတၢင်းလီ တေလႆႈဝႃႈ လွင်ႈတၢင်းလီၵဝ်ႇၵေႃႈပႃး လွင်ႈတၢင်းလီမႂ်ႇၵေႃႈ တေလႆႈဢွၼ်ႁူဝ်ၼမ်းၼႃႈႁဵတ်းၵၢၼ်ၵႂႃႇၼႆႉ ၵေႃႈလႆႈဝႃႈ ဝႃႈလွင်ႈၽႆးဢွၼ်တၢင်းၼၼ်ႉၼႃႇ ဝႃႈလွင်ႈတုၵ်ႉၶၶၢၼ်ၸႂ်ဢွၼ်တၢင်းၼၼ်ႉၼႃႇ ဝႃႈမၼ်းပဵၼ်တုၵ်ႉၶၼႃႇ ၼႆႉ ၵူၼ်းႁဝ်းၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ၼၼ်ႉၼႃႇ မၼ်းထွမ်ႇဝႃႈ ၸႂ်ႈတႄႉ တီႈသဵတ်ႈၸႃႇဝႃႈၼႆႉ မၢၼ်ႇမႅၼ်ႈတႄႉ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈၵႄႇၼၼ်ႉၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ၵေႃႈပဵၼ်တုၵ်ႉၶ တၢႆၼၼ်ႉၵေႃႈပဵၼ်တုၵ်ႉၶ မၢၼ်ႇမႅၼ်ႈတႄႉ ပဵၼ်သဵတ်ႈၸႃႇတႄႉၼႆႉ ဢမ်ႇၽိတ်းဢမ်ႇပိူင်ႈတႄႉၼႆႉ ဢၼ်ႁဵတ်းႁႂ်ႈမၼ်းပဵၼ်ၸိူင်ႉၼႆ သမ်ႉပဵၼ်သင်ၼႆႉ ၸင်ႇလႆႈဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ဢမ်ႇယဝ်ႉ ဢမ်ႇသုတ်း ဢမ်ႇတိူင်ႇႁေပွၵ်ႈ ၵွပ်ႈပိူဝ်ႈငဝ်ႈဢၵျွင်းမၼ်းပဵၼ်တုၵ်ႉၶၼၼ်ႉ ၵွပ်ႈပိူဝ်ႈသင် ပေႃးတေဝႃႈတႄႉၵေႃႈ ပဵၼ်ဢတ်ႉတတူဝ်လဵဝ်ၼၼ်ႉၼႃႇ ၵွပ်ႈပိူဝ်ႈၵဝ်ၼၼ်ႉၼႃႇ။ ၵူၼ်းမၼ်းၵေႃႈပွင်ႇၸႂ် ဢေႃႈ ၼႆႉပဵၼ်ငဝ်ႈမၼ်းလူးၼႆ။ ၵေႃႈၼႆ ဢၼ်ၽွၼ်းဢၵျူဝ်းသုၶ ၵူၼ်းႁဝ်းၼႆႉ မၼ်းၵေႃႈၶႂ်ႈလႆႈမူၼ်ႈဢၼ်ပျေႃႇဢၼ်တၢင်း မိူဝ်ႈဢမ်ႇပႆႇလႆႈ ဢမ်ႇပႆႇထိုင်ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်တိူဝ်ႉတႄႉၼႆၵေႃႈ မိူၼ်ၼင်ႇ ၼႄဝႃႈ မီး တီႈဢၼ်မၼ်းမၼ်ႈၵိုမ်း တီႈဢၼ်မၼ်းပဵၼ်သုၶတႄႉတႄႉၼႆ ၸွင်ႇသူၶႂ်ႈလႆႈၼႆ ပေႃးတေဝႃႈၵႂၢမ်းႁဝ်းၵေႃႈ ဢၼ်ဝႃႈၼိပ်ႉပၢၼ်ႇ ၽွၼ်းဢၵျူဝ်းသုၶၼႆႉမီးၼႆ ၶႂ်ႈလႆႈ ပေႃးၶႂ်ႈလႆႈၼႆ သမ်ႉၶိုၼ်းထွမ်ႇၶိုၼ်းၼၼ်ႉၼႃႇဝႃႈ တေႁဵတ်းၸိူင်ႉႁိုဝ်ၼႆၼႃႇ သမ်ႉၶိုၼ်းယၢၵ်ႈလႆႈထွမ်ႇတူၺ်းလီလီဝႃႈ ဢေႃႈ တေလႆႈႁဵတ်းၵၢၼ်ၸိူင်ႉၼႆဝႃႈ ၸင်ႇတေလႆႈဝႃႈၼႆ။ ၵေႃႈဝႃႈလွင်ႈၽေးလွင်ႈၽႆးမၼ်းဢွၼ်တၢင်း မိူၼ်ၼင်ႇဝႃႈလွင်ႈႁၢႆႉလွင်ႈၶၢတ်ႇဢွၼ်တၢင်းယဝ်ႉ လွင်ႈဢပျတ်ႈတၢင်းၽိတ်းဢွၼ်တၢင်းယဝ်ႉၼႆ ၸင်ႇတေဝႃႈလွင်ႈလီဢွၼ်တၢင်းလင်ၼၼ်ႉၼႃႇ လူပ်းလွင်ႈလီတၢင်းလင်ၼၼ်ႉၼႃႇဝႃႈ ၽွၼ်းၼႆႉမၼ်းမီး ပေႃးဝႃႈတၢင်းပျေႃႇတၢင်းမူၼ်ႈတၢင်းသိူဝ်းသႃႇၸႂ် တီႈဢၼ်မၼ်းမီးတုၵ်ႉၶၶၢၼ်ၸႂ်ၼႆႉ ၽႂ်ၵေႃႈၶႂ်ႈလႆႈဢဝ်ၼႃႇ။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ ပေႃးႁဝ်းမႃးဝူၼ်ႉတူၺ်းလီလီၵႂႃႇၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ၺၢၼ်ႇပိၺ်ႇၺႃႇႁဝ်းထတ်းသၢင်တူၺ်းၼၼ်ႉၼႃႇ။ မီး သဵၼ်ႈတၢင်းသၢႆတၢင်းမၼ်းၼႆႉ ပေႃးၵိုင်ႉၵၢင်ႉဝႃႈ သဵၼ်ႈတၢင်းသၢႆတၢင်းမၼ်းၼႆၵွၼ်ႇၼႆႉ သမ်ႉမႃးဝႃႈၽွၼ်းမၼ်းတၢင်းလင်ၼႆၵေႃႈ ၵူၼ်းၼႆႉမၼ်းၵေႃႈ ဢမ်ႇပေႃးပႃးၸႂ်ၵႃႈႁိုဝ်ၼၼ်ႉၼႃႇ။ မၼ်းၵေႃႈ ၸွင်ႇတေဝႃႈမီး သဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈပူၼ်ႉတုၵ်ႉၶလႆႈ တေလႆႈမီးပိၺ်ႇၺႃႇ တေလႆႈမီးသီႇလ တေလႆႈမီးသမႃႇထိ သၢမ်ပိူင်သၢမ်ဢၼ်ၼႆႉ ပဵၼ်သဵၼ်ႈတၢင်းသၢႆတၢင်း ပဵၼ်ပိုၼ်ႉထၢၼ် တႃႇတေႁဵတ်းႁႂ်ႈႁဝ်းယၢင်ႈၵႂႃႇတၢင်းၼႃႈ လႆႈႁွတ်ႈၸွတ်ႇထိုင်တီႈဝႃႈ ၵုသူဝ်ႇမႂ်ႇ တီႈဢၼ်ၽဵင်ႇပဵင်းၵၼ် တီႈဢမ်ႇမီးတႅၵ်ႈၼိူင်းၵၼ်လႆႈဝႃႈ ပေႃးဝႃႈၽဵင်ႇပဵင်းၵၼ်ပဵၼ်ႁိုဝ်လႃႇ ၼႆႉၶိုဝ်းၶဝ်ႈၸႂ်ပိူင်ၼိုင်ႈဝႃႈ ၽဵင်ႇပဵင်းၵၼ်ၼႆႉပဵၼ်သင်။ ပေႃးဝႃႈ သေႃးတႃႇပတ်ႉတိမၵ်ႉၼႆႉၵေႃႈ ပဵင်းၵၼ်မူတ်းဢႃႈ၊ သေႃးတႃႇပတ်ႉတိၽူဝ်ႇၼႆႉၵေႃႈ ပဵင်းၵၼ်မူတ်းဢႃႈ။ ၸႂ်သေႃးတႃႇပတ်ႉတိၽူဝ်ႇ မိူၼ်ၼင်ႇ သၵႃႇမိမၵ်ႉၵေႃႈပဵင်းၵၼ်၊ သၵႃႇမိၽူဝ်ႇၼႆႉၵေႃႈပဵင်းၵၼ်၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇၼႆႉၵေႃႈပဵင်းၵၼ်၊ ဢရထမၵ်ႉ ဢရထၽူဝ်ႇၼႆႉၵေႃႈပဵင်းၵၼ်။ ယဝ်ႉမၼ်းယဝ်ႉတႄႉဝႃႈ ၸႂ်တီႈမၼ်းထိုင်ၵႂႃႇၼိပ်ႉပၢၼ်ႇၼႆႉပဵင်းၵၼ်၊ ၵူၺ်းၵႃႈ လွင်ႈပၢႆးသင်ႇပၢႆးသွၼ် လွင်ႈပၢႆးၶဝ်ႈဢၽိၺ်ႇၺၢၼ်ႇ လွင်ႈပၢႆးၶဝ်ႈၼိရေႃးထသမႃႇပတ်ႉ လွင်ႈပၢႆးႁူႉႁၼ် တၢင်းၼႃႈမွၵ်ႈၵႃႈႁိုဝ် တၢင်းလင်မွၵ်ႈၵႃႈႁိုဝ် ႁူႉထိုင်ပိူၼ်ႈ ႁူႉထိုင်ၸေႇတေႃးဝိမုတ်ႉလႄႈသင် ပိၺ်ႇၺႃႇဝိမုတ်ႉလႄႈသင် ၼႆႉတႄႉ တေဢမ်ႇမိူၼ်ၵၼ်၊ ၺၢၼ်ႇဢၼ်ၼႆႉတႄႉ တေဢမ်ႇမိူၼ်ၵၼ်။ ၵူၺ်းၵႃႈ ၸႂ်ဢၼ်ဝႃႈ ၶဝ်ႈၵႂႃႇတီႈသဝေႇဢရထၽူဝ်ႇၼႆႉ မိူၼ်ၵၼ်သဵင်ႈသဵင်ႈ၊ ၸႂ်သေႃးတႃႇပၼ်ႇၼၼ်ႉၵေႃႈ မိူၼ်ၵၼ်သဵင်ႈသဵင်ႈ၊ ပေႃးတေဢဝ်ၸႂ်ဝႃႈ ၸႂ်သၵိတႃႇၵၢမ်ႇၼၼ်ႉၵေႃႈ မိူၼ်ၵၼ်သဵင်ႈသဵင်ႈ၊ ၸႂ်ဢၼႃႇၵၢမ်ႇၼၼ်ႉၵေႃႈ မိူၼ်ၵၼ်သဵင်ႈသဵင်ႈ၊ ၸႂ်ဢရထၽူဝ်ႇၼၼ်ႉၵေႃႈ မိူၼ်ၵၼ်သဵင်ႈသဵင်ႈ။ ၵူၺ်းၵႃႈ ၺၢၼ်ႇပိၺ်ႇၺႃႇၼႆႉ ဢမ်ႇမိူၼ်ၵၼ်။ မၢင်ၸဝ်ႈမၢင်ပႃးၵေႃႈ မေႃသင်ႇသွၼ်ၼင်ႇၵဝ်ႇ ႁူႉလူၺ်ႈတူဝ်ၸႂ်ၸဝ်ႈၵဝ်ႇ ဢမ်ႇၸၢင်ႈသင်ႇသွၼ်ၵေႃႈမီးယူႇ။ မၢင်ၸဝ်ႈမၢင်ပႃးၼႆႉၵေႃႈ မေႃသင်ႇမေႃသွၼ်ယူႇ။ ပေႃးဝႃႈမႃးဝႅင်ႇၼႆႉ မၼ်းမီးသွင်ၼၼ်ႉၼႃႇ၊ ၸေႇတေႃးဝိမုတ်ႉ ပိၺ်ႇၺႃႇဝိမုတ်ႉၼႆႉၼႃႇ။ မၢင်ၸဝ်ႈမၢင်ပႃးၵေႃႈ လႆႈမူတ်းမူတ်းဢႃႈ၊ ၸေႇတေႃးဝိမုတ်ႉၵေႃႈလႆႈ ႁူႉႁၼ်ၸႂ်ပိူၼ်ႈ လႆႈဢၽိၺ်ႇၺၢၼ်ႇ ဝိၼ်ၼိူဝ်ဢႃႇၵၢတ်ႇ လမ်လိၼ် ႁူႉၸႃႉတၢင်းလင်ပဵၼ်ၵႃႈႁိုဝ် တၢင်းၼႃႈပဵၼ်ၵႃႈႁိုဝ်ၼႆႉၵေႃႈမီးယူႇ။ မၢင်ၸဝ်ႈမၢင်ပႃးၵေႃႈ ဢမ်ႇႁူႉ ၸႃႉတၢင်းလင်ပဵၼ်ႁိုဝ် ၸႃႉတၢင်းၼႃႈပဵၼ်ႁိုဝ်၊ သမ်ႉၸေႇတေႃးဝိမုတ်ႉၵေႃႈဢမ်ႇလႆႈ သမ်ႉပဵၼ်ပိၺ်ႇၺႃႇဝိမုတ်ႉၼႆႉၵေႃႈ မီးယူႇၼင်ႇၵဝ်ႇ။ ႁူႉလွၵ်းလၢႆးပိၺ်ႇၺႃႇ တႃႇတေႁဵတ်းႁႂ်ႈမီးပၢႆးဝူၼ်ႉ ပၢႆးထတ်းသၢင် တေလႆႈႁဵတ်းၸိူင်ႉႁိုဝ် လႄႈတေလႆႈႁဵတ်းဢႃႇသဝႃႉၼၼ်ႉ မူတ်းသဵင်ႈၵႂႃႇ၊ ဢႃႇသဝၵ်ႉၶယၺၢၼ်ႇၼၼ်ႉၵေႃႈမီးယူႇ။ ၵမ်ႈၼမ်ၼႆႉ ပေႃးဝႃႈပဵၼ်ပိၺ်ႇၺႃႇဝိမုတ်ႉၼႆႉ ၸေႇတေႃးဝိမုတ်ႉၼႆႉ ဢမ်ႇပေႃးလႆႈ။ ပေႃးဝႃႈပဵၼ်ၸေႇတေႃးဝိမုတ်ႉၼႆႉ သမ်ႉပိၺ်ႇၺႃႇဝိမုတ်ႉသမ်ႉၵေႇ။ ပေႃးဝႃႈ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ ၵႃႈပၢၼ်ၽွင်းၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈဝႃႈပိူၼ်ႈသၢင်ႈပႃႇရမီႇၼႆလႄႈ မၼ်းၵေႃႈလႆႈတဵမ်ထူၼ်ႈၵႂႃႇ ႁင်းၽႂ်ႁင်းမၼ်း။ မၼ်းမီးမၵ်းမၼ်ႈ မၼ်းမီးတၢႆတူဝ်ဝႆႉၵႃႈႁဝ်းဝႃႈ။ ၼၼ်ႉၵေႃႈ ၸႂ်တႄႉမိူၼ်ၵၼ်သဵင်ႈသဵင်ႈ၊ ၵူၺ်းၵႃႈ ပၢႆးသင်ႇပၢႆးသွၼ် ပၢႆးလႆႈ ပၢႆးၵျၢင်ႉတိုဝ်းၵမ် ပၢႆးလႆႈဢၽိၺ်ႇၺၢၼ်ႇ ပၢႆးႁူႉၸိတ်းႁူႉၸႂ် ပိူၼ်ႈၸိူဝ်းၼႆႉ တေဢမ်ႇမိူၼ်ၵၼ်။ မၼ်းၵေႃႈဝႅင်ႇဝႆႉပဵၼ်လၢႆထၢၼ်ႈယူႇၼင်ႇၵဝ်ႇ။ ဢၼ်ဝႃႈဢမ်ႇမိူၼ်ၵၼ်ၼၼ်ႉ ၸွင်ႇတေဝႃႈ ပေႃးတေဢဝ်ၸႂ်ဝႃႈတႄႉ မၼ်းၵေႃႈၽဵင်ႇပဵင်းၵၼ်မူတ်းမူတ်းၼၼ်ႉၼႃႇ။ ၸွင်ႇတေဝႃႈ ၵွပ်ႈပိူဝ်ႈဝႃႈ မၼ်းၽဵင်ႇပဵင်းၵၼ်ၼၼ်ႉၼႃႇ ၼင်ႇႁိုဝ်လႄႈ ႁဝ်းသမ်ႉပေႃးတေလႆႈၽဵင်ႇပဵင်းၵၼ်ၼႆႉ တူဝ်မၼ်းၸဝ်ႈၵေႃႈ တိုၼ်းပဵၼ်ၵူၼ်းၽဵင်ႇပဵင်းၵၼ်ယူႇယဝ်ႉ၊ ဢမ်ႇဝႆႉတီႈတၢမ်ႇတီႈသုင်ယူႇယဝ်ႉ။ ဢၼ်ၵူၼ်းထုၵ်ႇလီဝႆႉၵေႃႈ ဝႆႉယူႇၼင်ႇၵဝ်ႇ၊ ဢၼ်ၵူၼ်းတီႈဢမ်ႇထုၵ်ႇလီဝႆႉၼႆႉၵေႃႈ မီးယူႇၼင်ႇၵဝ်ႇ။ ၵူၺ်းၵႃႈ တိုၼ်းဢီးလူၼိူဝ်သတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉၼႃႇ။ ပေႃးဢဝ်ပုၼ်ႈၶမ်းၽြႃးပဵၼ်ၸဝ်ႈႁဝ်းဝႃႈတႄႉ ၼႂ်းတူဝ်ၽြႃးပဵၼ်ၸဝ်ႈႁဝ်း ၵူၺ်းၵႃႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈၸႂ်မၼ်းမိူၼ်ၵၼ်သဵင်ႈသဵင်ႈၼၼ်ႉ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းပဵၼ်လေႃးၵီႇၼၼ်ႉ မၼ်းဢမ်ႇမိူၼ်ၵၼ်ၼၼ်ႉၼႃႇ။ ဢၼ်သုင်ၵေႃႈသုင်ပူၼ်ႉ ဢၼ်တၢမ်ႇၵေႃႈတၢမ်ႇပူၼ်ႉၼႃႇ မၼ်းၽဵင်ႇပဵင်းၵၼ်ၼၼ်ႉၼႃႇ။ ပေႃးဝႃႈလႆႈၵုသူဝ်ႇမႂ်ႇၼႆႉ မၼ်းတေၽဵင်ႇပဵင်းၵၼ်မူတ်းဢႃႈ။ သေႃးတႃႇပၼ်ႇၵေႃႈ ပဵၼ်သေႃးတႃႇပၼ်ႇ ၸႂ်သေႃးတႃႇပၼ်ႇမိူၼ်ၵၼ် တီႈဝႃႈမႃးမိူဝ်ႈၸဝ်ႉဢႃႈ ၽဵင်ႇပဵင်းၵၼ်မူတ်းမူတ်း မီးၵူၼ်းယိင်း မီးၵူၼ်းၸၢႆး။ ပဵၼ်သုပတိပၼ်ႇၼေႃးမူတ်းဢႃႈ။ ပဵၼ်ဢရိယႃႇပုၵ်ႉၵူဝ်ႇ တင်းသဵင်ႈၼႆႉ မၼ်းမီးယိင်းမီးၸၢႆးၼႃႇ ပေႃးပဵၼ်သေႃးတႃႇပၼ်ႇ မၼ်းၵေႃႈၽဵင်ႇပဵင်းၵၼ်မူတ်း မီးၸၼ်ႉသုင်ၸၼ်ႉတႅမ်ႇ ပေႃးတေဢဝ်ၸႂ်ဝႃႈၵႃႈ။ ၵူၺ်းၵႃႈ ၺၢၼ်ႇပိင်ႇၺႃႇ ပႃႇရမီႇ တီႈယူႇတီႈသဝ်း ၸၼ်ႉတီႈယူႇၼႆႉ တီႈၵေႃႈဢမ်ႇမိူၼ်ၵၼ်ၼင်ႇၵဝ်ႇ။ မၢင်ၸဝ်ႈတီႈပဵၼ်ၵႂႃႇၼႆႉၵေႃႈ ယူႇတီႈၸၼ်ႉတႃႇဝတိင်ႇသႃႇၵေႃႈမီး ၸၼ်ႉတုသိတႃႇၵေႃႈမီး မၼ်းၵေႃႈဢမ်ႇမိူၼ်ၵၼ် ဢၼ်ၼၼ်ႉတႄႉ။ ၵူၺ်းၵႃႈ ၸႂ်သေႃးတႃႇပၼ်ႇၼႆႉၵေႃႈ မိူၼ်ၵၼ်ယူႇ။ သၵတႃႇၵၢမ်ႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢၼႃႇၵၢမ်ႇၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢရႁတ်ႉတၽူဝ်ႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၸွင်ႇတေဝႃႈ မၼ်းၽဵင်ႇပဵင်းၵၼ်ၼၼ်ႉၼႃႇ၊ မၼ်းမီးၵဝ်မီးမိူဝ်း မၼ်းမီးဢၼ်သုင်ဢႃႈ၊ ၸွင်ႇတေဝႃႈ မၼ်းၽဵင်ႇပဵင်းၵၼ်၊ ၸွင်ႇတေဝႃႈ မၼ်းပဵၼ်သဵတ်ႈၸႃႇ၊ ၸွင်ႇတေဝႃႈ မၼ်းပဵၼ်တီႈၵတ်းတီႈယဵၼ် တီႈဢၼ်မၼ်းမီးၽေးမီးၶဵၼ် တီႈဢၼ်မၼ်းၽဵင်ႇပဵင်းၵၼ်ယူႇ။ ၸွင်ႇတေဝႃႈ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၼႂ်းပုတ်ႉထသႃႇသၼႃႇၼႆႉ မၼ်းပဵၼ်သႃႇသၼႃႇတီႈၽဵင်ႇပဵင်း မၼ်းဝႆႉသုင်ဝႆႉတႅမ်ႇ မၼ်းဝႆႉၵူၼ်းယိင်းၵူၼ်းၸၢႆးၼၼ်ႉၼႃႇ မၼ်းဝႆႉဢၼ်လႂ်ဢၼ်ၼၼ်ႉၵေႃႈ မၼ်းမီးၵူၼ်းမီးၵူၼ်းယၢင်ႇ မီးၶုၼ်မီးၸဝ်ႈယၢင်ႇၼၼ်ႉၼႃႇ မၼ်းၵေႃႈၽဵင်ႇပဵင်းၵၼ် မၼ်းႁွင်ႉဝႃႈ တီႈဝႃႈမၼ်းပဵၼ်တီႇမူဝ်ႇၶရေႇသီႇၼႆႉၵေႃႈ ဝႃႈလႆႈယူႇၼင်ႇၵဝ်ႇ ပရႃႉၸႃႇထိပတႆး တီႇမူဝ်ႇၶရေႇသီႇ ပဵၼ်တီႈဢၼ်ၼႆႉ ၽြႃးပဵၼ်ၸဝ်ႈၼႆႉ တိုၼ်းၶိုပ်ႈၵၢတ်ႈ ၶိုတ်းပၢၼ်ယူႇသေႇသေႇ ပဵၼ်ၵူၼ်းဢၼ်ႁၼ်ၽဵင်ႇပဵင်းၵၼ်သဵင်ႈသဵင်ႈ ၶႂ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ တူၵ်းတမ်ႇ ၶႂ်ႈဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ဢၼ်ၵိၼ်းၸႂ် ႁိုဝ်သႃႇၸႂ် သိူဝ်းၸႂ်ယူႇ ၵူႈၵေႃႉၵူႈၵူၼ်းၼႆႉ ၼႆႉ ဝႃႈတႃႇၽြႃးပဵၼ်ၸဝ်ႈ ၸွင်ႇတေဝႃႈ တေလႆႈႁႃ ၵၢၼ်မၼ်းၼႆႉၼႃႇ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ပေႃးႁူႉသဵၼ်ႈတၢင်းဝႃႈ ဢၼ်လႂ်ပဵၼ်ဢၼ်လႂ်ယဝ်ႉ ဢၼ်လႂ်ပဵၼ်ဢၵုသူဝ်ႇၵဝ်ႇ ဢၼ်လႂ်ပဵၼ်ဢၵုသူဝ်ႇမႂ်ႇ ဢၼ်လႂ်သမ်ႉပဵၼ်ၵုသူဝ်ႇမႂ်ႇ ဢၼ်လႂ်သမ်ႉပဵၼ်ၵုသူဝ်ႇၵဝ်ႇ ၼႆႉ ပေႃးပွင်ႇၸႅင်ႈလႅင်းၸႂ်ယဝ်ႉ ၼင်ႇႁိုဝ်လႄႈ ႁဝ်းသမ်ႉတေလႆႈၵုသူဝ်ႇမႂ်ႇ တေလႆႈၶတ်းၸႂ်ၵၼ်ၼႃႇ။ ယၢင်ႇတီႈႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉ ႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁၼ်ႁႂ်ႈမၼ်းပဵၼ်ဢၼတ်ႉတၼႃႇ ႁၼ်ႁႂ်ႈမၼ်းပဵၼ်ဢၼတ်ႉတ။ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ မၼ်းၵေႃႈယူႇတီႈလႂ်သေဢမ်ႇဝႃႈ ထမ်ႇမတီႈမၼ်းပေႃႇၵိူတ်ႇၶိုၼ်ႈမႃးတၢင်းလႂ်သေဢမ်ႇဝႃႈ တီႈမၼ်းမႃးယႃႉမႃးၵဝ်းမႃးၼိပ်ႉၸၢၵ်ႈၼႆႉ ယူႇတီႈဝႃႈ မၼ်းမႃးယႃႉမႃးၵဝ်း မၼ်းမႃးၼိပ်ႉၸၢၵ်ႈ မၼ်းမႃးၼႆႉ မၼ်းၶႂ်ႈႁႂ်ႈႁဝ်းႁၼ် မၼ်းၶႂ်ႈႁႂ်ႈႁဝ်းထတ်းသၢင်ဝႃႈ မၼ်းယူႇပဵၼ်တီႈပဵၼ်တၢင်းၼႆႉ မၼ်းမိူၼ်ဝွၵ်ႈမိူၼ်လိင်းၼႆႉ မႃးၵႂႃႇ ဝႅၼ်ၼႆႉၵႂႃႇ ပေႃးတူၺ်းလီလီၵေႃႈ ဝႅၼ်ၵႂႃႇ ပေႃးမၼ်းမႃး ႁဝ်းသမ်ႉဝႅၼ်ၼႆႉ ပေႃးမၼ်းဝႅၼ်ၵေႃႈ မၼ်းပဵၼ်ၼင်ႇၼၼ် ၼႆႉ ၸွင်ႇတေဝႃႈ တူၺ်းတီႈမၼ်းပဵၼ်ဢၼတ်ႉတ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ။ ႁၼ်တီႈမၼ်းပဵၼ်ဢၼတ်ႉတ ႁူႉတီႈမၼ်းပဵၼ်ဢၼတ်ႉတ။ ဢၼ်တူၺ်းၼႆႉ တူၺ်းၼႂ်းရုပ်ႈၶၼ်ႇထႃႇၼၼ်ႉၼႃႇ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၼ်ႇ တီႈမၼ်းၵိူတ်ႇၶိုၼ်ႈတီႈရုပ်ႈၶၼ်ႇထႃႇ၊ ၸဵပ်းတီႈရုပ်ႈၶၼ်ႇထႃႇ၊ တီႈမၼ်းၵိူတ်ႇၶိုၼ်ႈတီႈၸႂ် ဝိၺ်ႇၺႃႇၼၶၼ်ႇထႃႇ၊ တီႈမၼ်းၵိူတ်ႇၶိုၼ်ႈတီႈဝေႇတၼႃႇၼၶၼ်ႇထႃႇ၊ တီႈမၼ်းၵိူတ်ႇတီႈသၺ်ႇၺႃႇၼၶၼ်ႇထႃႇ၊ တီႈမၼ်းၵိူတ်ႇတီႈသင်ႇၶႃႇရၼၶၼ်ႇထႃႇ၊ ႁၼ်တီႈမၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉ ႁူႉဝႃႈမၼ်းပဵၼ်ဢၼတ်ႉတၼႆႉ မၼ်းပေႃႇတီႈတူဝ်ၵေႃႈ မၼ်းဢုပ်ႉပိူင်ႇလႆႈ၊ ပေႃႇတီႈၸႂ်ၵေႃႈ ဢုပ်ႉပိူင်ႇလႆႈ၊ ပေႃႇတီႈဝေႇတၼႃႇၼၼ်ႉၵေႃႈ ဢုပ်ႉပိူင်ႇလႆႈ၊ ပေႃႇတီႈသၺ်ႇၺႃႇၼၼ်ႉၵေႃႈ ဢုပ်ႉပိူင်ႇလႆႈ၊ ပေႃႇတီႈသင်ႇၶႃႇရၼၼ်ႉၵေႃႈ ဢုပ်ႉပိူင်ႇလႆႈ၊ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸွင်ႇတေဝႃႈ မၼ်းပဵၼ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတၼႃႇ။ တတ်ႉသၼၵိတ်ႉၸ ႁူႉတီႈဝႃႈမၼ်းပဵၼ်ဢၼတ်ႉတ။ ပႁႃႇၼၵိတ်ႉၸၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ ၵမ်းၼႆႉ ငဝ်ႈဢၵျွင်းမၼ်းတႄႉတႄႉပဵၼ်သင်။ ပေႃးႁၼ်ယဝ်ႉ ပေႃးႁူႉယဝ်ႉ ႁၼ်ဝႃႈ ရုပ်ႈၶၼ်ႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ဢၼတ်ႉတ၊ ႁၼ်ဝႃႈမၼ်းပဵၼ်ဢၼတ်ႉတ။ တတ်ႉသၼၵိတ်ႉၸ ႁူႉဝႃႈမၼ်းပဵၼ်ဢၼတ်ႉတ၊ ႁူႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ၸဵပ်းၵဝ်တႄႉ။ ၵမ်းၼႆႉ ပေႃးယၵ်ႉဝူၼ်ႉၵႂႃႇယူႇတိၵ်းတိၵ်းၼႆ ပႁႃႇၼၵိတ်ႉၸ ငဝ်ႈဢၵျွင်းတုၵ်ႉၶ မၼ်းပဵၼ်သင်တႄႉတႄႉ ၼႆႁွင်ႉပႁႃႇၼၵိတ်ႉၸ။ သွၵ်ႈႁႃငဝ်ႈဢၵျွင်းတုၵ်ႉၶ မၼ်းပေႃႇမႃး ႁူႉလႆႈလီလီဝႃႈ ငဝ်ႈဢၵျွင်းမၼ်းၼၼ်ႉ ဢဝ်ၶၼ်ႇထႃႇႁႃႈပိူင်မႃးပဵၼ်ၶွင်မၼ်း။ ရူႇပၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ရူႇပၶၼ်ႇထႃႇ။ ပေႃးဝႃႈရူႇပၶၼ်ႇထႃႇပဵၼ်ၵဝ် ၵဝ်ပဵၼ်ရူႇပၶၼ်ႇထႃႇ ပွင်ႇဝႃႈ တူဝ်ၵဝ်ၸဵပ်းၼႃႇ ႁူဝ်ၵဝ်ၸဵပ်းၼႃႇ မိုဝ်းၵဝ်ၸဵပ်းၼႃႇ ၶႃၵဝ်ၸဵပ်းၼႃႇ ၼႆႉပဵၼ်ၵဝ်သဵင်ႈသဵင်ႈ။ တေႃႇထိုင်ပေႃးမႃးၸႂ်ႁူႉ ၸႂ်ၵဝ်ၼႆႉၵေႃႈ ပေႉၸဵပ်းၸႂ် သူႈသီႈသုၵ်ႉသၵ်ႉၸႂ် ပေႉႁူၵ်ႉပေႉႁၢႆႉ ၸႂ်ၵဝ်ၼႆႉ မၼ်းပဵၼ်ၸႂ်ၵဝ်လႄႈ မၼ်းႁူၵ်ႉမၼ်းႁၢႆႉ မၼ်းၸဵပ်းမၼ်းၵႅၼ်ႇ။ ၵေႃႈၼႂ်းဝေႇတၼႃႇ တုၵ်ႉၶဝေႇတၼႃႇ ပေႃႇၵိူတ်ႇၶိုၼ်ႈမႃး ႁၢဝ်ႈႁၢဝ်ႈႁႅင်းႁႅင်းၼႆႉ ၵဝ်ပေႉၸဵပ်းၼႃႇ မီးၵဝ်ၵေႃႈယဝ်ႉၸဵပ်းၼႆႉ ၸဵပ်းၼႆႉ ပေႉလုၵ်ႉတီႈလႂ်မႃး ၵွႆးၵွႆးၵေႃႈဢမ်ႇႁူႉ ၸဵပ်းပႆသႅပ်ႇပႆမႆႈ ၶၢၼ်ၸႂ်ၼႃႇ တိုၼ်းပိုၵ်းတိုၼ်းမူၵ်း ဝိၼ်သၢႆႉဝိၼ်ၶႂႃၵေႃႈ ၸဵပ်းၸဵပ်းယူႇတိၵ်းတိၵ်း ပေႃးဢမ်ႇမီးဢၼ်လႂ်တီႈ သိူဝ်းသႃႇၸႂ်လႆႈဢိတ်းၼႆႉ ဢၼ်ၼႆႉ မၼ်းဢဝ်ၸဵပ်းမႃးပဵၼ်ၶွင်မၼ်း ဢဝ်ဝေႇတၼႃႇမႃးပဵၼ်ၶွင်မၼ်း ဝေႇတၼႃႇၵဝ် ၵဝ်ၼႆႉပဵၼ်ဝေႇတၼႃႇၼႆႉ သၺ်ႇၺႃႇၼၶၼ်ႇထႃႇၼႆႉ တွင်းၵိုမ်းဝႆႉၵူႈတီႈ ပေႃးဝႃႈမႃးၼင်ႈမိူဝ်ႈလႂ် ၸဵပ်းတီႈၵဝ်ႇတီႈလဵဝ် ပေႃးမႃးမိူဝ်ႈလႂ်ၵေႃႈ ပေႃးၶႂ်ႈၼိုင် ၶႂ်ႈပိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ပေႃးဢမ်ႇၶႂ်ႈၶၢမ်ႇလႆႈ ယၢင်ႇမၼ်းမီးတီႈၼႆႈတီႈလဵဝ်ၵူၺ်း ပေႃးဢမ်ႇၵႂႃႇတၢင်ႇတီႈတၢင်ႇတၢင်း ယၢင်ႇၼႆႉ ပဵၼ်တႄႉဝႃႈ ၶဝ်ႈၵေႃႈ မၼ်းၼႆႉႁႃႉ ယဝ်ႉၵေႃႈလႄႈ ၵေႃႈၼင်ႈၼမ်လႄႈဝႃႈႁႃႉ ၵေႃႈၵိၼ်ၼႆႉၼမ်လႄႈဝႃႈႁႃႉ ၼႆႉ သၺ်ႇၺႃႇ ပေႃးမၼ်းတွင်းမႃးၸိူင်ႉၼၼ်ၼႆႉ မၼ်းတေဢဝ်သၺ်ႇၺႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇ သင်ႇၶႃႇရၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရၼၶၼ်ႇထႃႇ ပေႃးဝႃႈသင်ႇၶႃႇရၼၶၼ်ႇထႃႇတီႈ ဢၼ်ၼွၵ်ႈဢိတ်းၼိုင်ႈၼႆႉ မၼ်းဝူၼ်ႉၵႂႃႇလွင်ႈၼိုင်ႈ ၸပ်းလွင်ႈၼိုင်ႈ လွင်ႈၼိုင်ႈ ၸပ်းလွင်ႈၼိုင်ႈ သိုပ်ႇဝူၼ်ႉၵႂႃႇတၢင်းၼႃႈ ၵမ်းၵႂႃႇတၢင်းလင် ၵမ်းမႃးတၢင်းၼႆႉ ၵမ်းၵႂႃႇတၢင်းၼႃႈ တိုၼ်းၸဵပ်းၵေႃႈၸဵပ်း ၸႂ်ၵေႃႈၽူင်ႉပိဝ်ၼႆႉ ႁွင်ႉဝႃႈ ၸဵပ်းၵေႃႈၸဵပ်း ၸႂ်ၵေႃႈၽူင်ႉၽူင်ႉပိဝ်ပိဝ် ဢၼ်ၼႆႉသင်ႇၶႃႇရ ပၢႆးၼွၵ်ႈ ပေႃးသင်ႇၶႃႇရပၢႆးၼႂ်းၼႆႉ ႁွင်ႉပရမတ်ႉၼႆႉ မၼ်းလႅၵ်ႈလၢႆႈၶၢႆႉလီလီ ၼႂ်းသၽေႃးယုၵ်ႉ ၶၼ်ႇထႃႇ တင်းမူတ်းတင်းသဵင်ႈ ယုၵ်ႉဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ဝိၺ်ႇၺၢၼ်ႇ ဢရူပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇၼႆႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း ၵွပ်ႈပိူဝ်ႈမၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ မၼ်းၸင်ႇလႆႈပဵၼ်သင်ႇၶႃႇရ လႅၵ်ႈလၢႆႈၶၢႆႉၼႆႉ ႁွင်ႉဝႃႈသင်ႇၶႃႇရ ၶၢႆႉၵႂႃႇၶၢႆႉမႃးၼႆႉ ႁွင်ႉသင်ႇၶႃႇရ မၼ်းႁၼ်ၸိူင်ႉၼၼ် ၵမ်းပေႃႇမႃး ၵမ်းၵႂႃႇ ၵမ်းပေႃးယူႇယူႇ ပေႃႇမႃး ၵမ်းၵႂႃႇ မိူဝ်ႈၶၢဝ်းယၢမ်းၼၼ်ႉ ႁဝ်းတိုၵ်ႉလူဝ်ႇၶႂ်ႈသူႈၶႂ်ႈမႃးၼမ်ၼမ် မၼ်းသမ်ႉမႃး ပေႃးတူၺ်းယၢၵ်ႈၵႂႃႇ ပေႃးယဝ်ႉ ဢၼ်ၼိုင်ႈပေႃႇမႃး ဢၼ်ၼိုင်ႈၵႂႃႇ မၼ်းထိုင်ဢူၵ်းထိုင်ၸႂ် ပေႃးယဝ်ႉ ၶိင်ႇၶၢဝ်းယၢမ်းၵေႃႈပူၼ်ႉၵႂႃႇ ၼႆႉႁွင်ႉဝႃႈ ဢဝ်သင်ႇၶႃႇရၼၶၼ်ႇထႃႇၼႆႉမႃးပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရၼၶၼ်ႇထႃႇ ဢၼ်ၼႆႉ ၼၼ်ႉပဵၼ်ငဝ်ႈဢၵျွင်းတုၵ်ႉၶ။ ပေႃးတေႁႂ်ႈမၼ်းယေႃႈၵႅပ်ႈတႄႉတႄႉၵေႃႈ တူဝ်ၵဝ် ၸႂ်ၵဝ် ၸဵပ်းၵဝ် တူဝ်ၼႆႉပဵၼ်ၵဝ် ၸႂ်ၼႆႉပဵၼ်ၵဝ် ၸဵပ်းၼႆႉပဵၼ်ၵဝ် ၼႆႉ ပေႃးတေမႃးယေႃႈတႄႉတႄႉၵေႃႈ ပဵၼ်ၵဝ်ၸဵပ်း ၵဝ်ၸဵပ်းၼႃႇ ၸဵပ်းၼႆႉမီးၵဝ် ၵဝ်ၼႆႉမီးၸဵပ်း ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၵဝ်ၼႆႉမီးၸဵပ်း ၸဵပ်းၼႆႉမီးၵဝ်ၼႆႉ ဢၼ်ၼႆႉပဵၼ်တူဝ်ဢတ်ႉတသဵင်ႈသဵင်ႈ တေဢဝ်မႃးပဵၼ်ၶွင်မၼ်းမူတ်းမူတ်း ပိုၵ်းပိုၵ်းမူတ်းမူတ်းသဵင်ႈသဵင်ႈ ၼႆႉ ပေႃးႁိုင်ႁိုင်ၵႂႃႇၼႆႉ ပေႃးဝူၼ်ႉယၢၵ်ႈၵႂႃႇၼႆႉ ၼႆႉ မၼ်းတေပျႃးဢွၵ်ႇမႃး။ မိူဝ်ႈမၼ်းပျႃးဢွၵ်ႇမႃးၸိူင်ႉၼၼ်ၼႆႉ ႁၼ်ဢတ်ႉတငဝ်ႈဢၵျွင်းတုၵ်ႉၶတႄႉတႄႉယဝ်ႉၼႆႉ ယႃႇပေၸွမ်းမၼ်းၼႃႇ။ ပေႃးမၼ်းပေႃႇမႃးၵမ်းလႂ်ၵေႃႈ ႁွင်ႉဝႃႈ ပႁႃႇၼၵိတ်ႉၸ ၶႃႈသတ်းတတ်းပႅတ်ႈမၼ်းတိၵ်းတိၵ်းဢႃႈ ဢိတ်းဢိတ်းဢွၼ်ႇဢွၼ်ႇၵေႃႈ ယႃႇပေထၢင်ႇဝႃႈ မၼ်းတေဢမ်ႇႁဵတ်းႁၢႆႉလႆႈ ဢိတ်းဢွၼ်ႇၵေႃႈ တေလႆႈဝၢင်းလႆႈ တေလႆႈတတ်းလႆႈ ဢမ်ႇၸႂ်ႈဝႃႈ ပွႆႇႁႂ်ႈၵႂႃႇတိၵ်းတိၵ်း။ ဢၼ်လႂ်သေဢၼ်ၵေႃႈယဝ်ႉ တီႈမၼ်းမႃးယႃႉမႃးၼိပ်ႉၸႃႉႁဝ်း တင်းသင်ၵေႃႈယဝ်ႉယႃႉ တင်းသဵင်လႄႈသင် တင်းႁၢင်ႈလႄႈသင် တင်းၶၼ်ႇထႃႇႁႃႈပိူင်လႄႈသင် တင်းတူဝ်ၸႂ်ၸဵပ်းၼၼ်ႉလႄႈသင် ဢၼ်လႂ်ၵေႃႈယဝ်ႉဢႃႈ ပေႃးမၼ်းပေႃႇမႃးၵမ်းလႂ်ၼႆႉ ဢိတ်းၵေႃႈယဝ်ႉဢႃႈ ၵၢင်ၵၢင်ၵေႃႈယဝ်ႉဢႃႈ ၼမ်ၼမ်ၵေႃႈယဝ်ႉဢႃႈ ယႃႇပေႁႂ်ႈမၼ်းပွႆႇၽႃႈၵႂႃႇ တေလႆႈတူၺ်းၶႅမ်ႉၶႅမ်ႉ။ ႁဝ်းဝႃႈ မိူၼ်ၼင်ႇႁဝ်းႁဵတ်းဢီႈသင်ၼိုင်ႈတီႈၼိုင်ႈတၢင်းၼႆႉ တီႈယူႇတီႈသဝ်း ႁဵတ်းႁႂ်ႈပေႃးႁၢင်ႈလီႁၢင်ႈငၢမ်းၵႂႃႇၼႆၼႆႉ ပေႃးတေလပ်ႉလပ်ႉ ႁဝ်းသမ်ႉပွႆႇႁႂ်ႈမၼ်း ပွႆႇမၼ်းဢဝ်ပိူၼ်ႈႁၼ်ၼႆႉ ဢမ်ႇလႆႈၼင်ႇၵဝ်ႇ။ ဢၼ်လႂ်တီႈပိူၼ်ႈႁၼ်ၼႆႉ ႁဝ်းႁဵတ်းႁႂ်ႈမၼ်း ဢၼ်တီႈပိူၼ်ႈႁၼ်ၵေႃႈ ႁႂ်ႈမၼ်းႁၢင်ႈလီၼိုင်ႈ တီႈဢၼ်လပ်းသိင်ႇတႄႉၵေႃႈ တိူင်းမၼ်းၼေႃႈ ပိူၼ်ႈဢမ်ႇႁၼ်ၼင်ႇၵဝ်ႇ မၼ်းဢမ်ႇလႆႈၼင်ႇၵဝ်ႇ ၵိလေႇသႃႇၼႆႉ လပ်းသိင်ႇၵေႃႈယဝ်ႉဢႃႈ တၢင်းလင်ၵေႃႈယဝ်ႉဢႃႈ ၵမ်ႈၼမ်တႄႉ ၵမ်းၵဝ်ႇပိူၼ်ႈဝႃႈဝႆႉ ပေႃးတိတ်းၽြႃးၼႆႉ တိတ်းတၢင်းၼႃႈၼႆႉလီၼႆႉ တၢင်းလင်ပိူၼ်ႈသမ်ႉဢမ်ႇၶႂ်ႈတိတ်း ဢၼ်ၼၼ်ႉတႄႉ တၢင်းလင်ၵေႃႈတေႁၢင်ႈလီ တၢင်းၼႃႈၵေႃႈတေလႆႈႁၢင်ႈလီ တၢင်းၶၢင်ႈၵေႃႈတေလႆႈႁၢင်ႈလီ တၢင်းသၢႆႉၵေႃႈတေႁၢင်ႈလီ ယူႇတၢင်းၼိူဝ်ၵေႃႈယဝ်ႉ ယူႇတၢင်းတႂ်ႈၵေႃႈယဝ်ႉ ယူႇတၢင်းသၢႆႉၵေႃႈယဝ်ႉ ယူႇတၢင်းၶႂႃၵေႃႈယဝ်ႉ ယူႇတၢင်းလင် ယူႇတၢင်းလပ်းသိင်ႇ လိုၵ်ႉၽိုတ်ႉ ဢီႈသင်ၵေႃႈယဝ်ႉယႃႇ တေလႆႈႁဵတ်းတႅတ်ႈတႅတ်ႈၼႅတ်ႈၼႅတ်ႈ တေလႆႈထတ်းသၢင်တူၺ်းလီလီ ၵူႈၸိူဝ်ႉၵူႈလွင်ႈ ယႃႇပေႁႂ်ႈမၼ်းလွတ်ႈၵႂႃႇၼၼ်ႉၼႃႇ။ ႁႂ်ႈၵဵပ်းဢဝ်ၵူႈၸိူဝ်ႉၵူႈလွင်ႈ တီႈမၼ်းမႃးၼိပ်ႉၸႃႉ တီႈမၼ်းမႃးယႃႉမႃးၵဝ်း တီႈမၼ်းပဵၼ်ဢတ်ႉတဢွၼ်ႇ ဢတ်ႉတဢိတ်း ဢတ်ႉတၵၢင်ၵၢင် ဢတ်ႉတၼမ်ၼမ် ၸိူဝ်းၼၼ်ႉ။ သၢင်းလၢင်းၵႂႃႇ ၵမ်းလႂ်ၵမ်းၼၼ်ႉ ၵမ်းလဵဝ် မၼ်းမႃးပေႃးသွင်ထႅင်ႈ ပေႃးဢမ်ႇၸႂ်ႈၸိူင်ႉၼၼ် ၼႂ်းတႃႇဢၼ်တေၶဝ်ႈ ၼႂ်းသဵၼ်ႈတၢင်းသၢႆတၢင်း မၵ်ႉၵသဵတ်ႈၸႃႇ ဢၼ်ဝႃႈၼၼ်ႉ ပေႃးဝႃႈမၼ်းၸိုၼ်ႈ ပွတ်ႇမူတ်းသႂ်ၼႆႉ တႃႇမၼ်းတေၶဝ်ႈၼႆႉ မၼ်းငၢႆႈငၢႆႈ မၼ်းတေလႆႈၸိုၼ်ႈပွတ်ႇမူတ်းသႂ် ယဝ်ႉၵေႃႈ မၼ်းတေမီးဢၼ် မီးလုၵ်ႈမီးလၢၼ်မီးလႅၼ် မႃးၵေႃႉ မႃးၵွတ်ႇမႃးႁွႆႈ ပေႃးဢမ်ႇၸႂ်ႈၸိူင်ႉၼၼ်ၼႆႉ မၼ်းတေမီးဢၼ်တႆႈၼိူဝ်ၼိူဝ် မႃးယႃႉမႃးၵဝ်း မႃးတိတ်းမႃးၸပ်းႁဝ်း ၵွပ်ႈပိူဝ်ႈႁဝ်းဢမ်ႇသၢင်းလၢင်း ၵွပ်ႈပိူဝ်ႈႁဝ်းဢမ်ႇလၢင်ႉမၼ်းလႄႈ ဢၼ်ၼၼ်ႉမၼ်းၵေႃႈၸင်ႇပဵၼ်ဢၼ်တရၢႆႇတႃႇ ၵၢၼ်တီႈႁဝ်းတေယၢင်ႈၵႂႃႇတၢင်းၼႃႈ ၸွင်ႇတေဝႃႈဢၼ်လႂ်ၵေႃႈယဝ်ႉ ၵမ်းလိုၼ်းသုတ်းမႃးၼႆႉ ယၢင်ႈၸူးၵႂႃႇၵေႃႈ မီးတူဝ်ႁဝ်းၵေႃႉလဵဝ်ဝႆႉ တႃႇတေၵႂႃႇတၢင်းၼႃႈၼၼ်ႉ ၵမ်းလိုၼ်းသုတ်းမႃး တူဝ်တီႈႁဝ်းႁၵ်ႉၼႃႇၵေႃႈ ယင်းတေလႆႈၸုၼ်ႉၼႃႇ။ ဢီႈသင်တီႈဢၼ်မၼ်းဢမ်ႇၸႂ်ႈၶွင်ႁဝ်းၼႆႉ ႁဝ်းသမ်ႉၶႅၼ်းထုၵ်ႇလီသေလၢႆၼၼ်ႉၼႃႇ ၸႂ်ႁဝ်းယင်းတေလႆႈၸုၼ်ႉပႅတ်ႈၼၼ်ႉၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ တီႈႁဝ်းၵူဝ်တၢႆၼၼ်ႉ ႁဝ်းယင်းတေလႆႈတၢႆဢႃႈ ႁဝ်းယင်းတေလႆႈၸုၼ်ႉဢႃႈ ယူႇဢသၢၵ်ႈသၢႆၸႂ်ႁဝ်းယူႇ ႁဝ်းယင်းတေလႆႈႁတ်းလႄႈ ဢဝ်ဢသၢၵ်ႈႁဝ်းလႅၵ်ႈဢွၵ်ႇၼႆႉ ၶွင်တီႈဢၼ်မၼ်းပဵၼ်တၢင်းၼွၵ်ႈၼႆႉ ႁဝ်းၶႅၼ်းၵႆဢႃႈ ၸွင်ႇတေဝႃႈ ဢၼ်လႂ်သေဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁဝ်းသၢင်းလၢင်းႁႂ်ႈလႆႈ ႁႂ်ႈတူၺ်းၶႅမ်ႉၶႅမ်ႉ ယႃႇပေႁႂ်ႈမၼ်းၽၢၼ်ႇပူၼ်ႉၵႂႃႇငၢႆႈငၢႆႈၼႃႇ။ ဢတ်ႉတၼၼ်ႉ ပေႃးမၼ်းၽၢၼ်ႇ ထၢင်ႇဝႃႈမၼ်းတေၽၢၼ်ႇပူၼ်ႉ မၼ်းပွႆႇမၼ်း ထၢင်ႇဝႃႈမၼ်းတေဢမ်ႇၸွမ်းၼႆ မၼ်းဢမ်ႇၸႂ်ႈ မၼ်းတိုၼ်းၸွမ်းဢႃႈ။ တႄႇပေႃးမိူဝ်ႈလႂ်ႁဝ်းဢမ်ႇၽႃႈ ႁဝ်းဢမ်ႇတတ်းလႆႈၼႆ တႄႉၵေႃႈ မၼ်းၵေႃႈ ၵႂႃႇၽႄႈလုၵ်ႈၽႄႈလၢၼ်ၼႆ တီႈႁဝ်းထၢင်ႇဝႃႈ ဢိတ်းဢိတ်းဢွၼ်ႇဢွၼ်ႇၵေႃႈတႄႉ မၼ်းဢမ်ႇၸႂ်ႈဝႃႈပဵၼ်လွင်ႈယႂ်ႇၼႆတႄႉ မၼ်းဢမ်ႇလႆႈ။ ဢိတ်းဢိတ်းဢွၼ်ႇဢွၼ်ႇ လဵၵ်ႉလဵၵ်ႉၵေႃႈ ယႃႇပေဝႆႉဝၢင်းၸႂ်မၼ်း ၵိလေႇသႃႇၼၼ်ႉ လဵၵ်ႉၵေႃႈ ယႃႇပေထၢင်ႇလဵၵ်ႉမၼ်းၼင်ႇၵဝ်ႇ။ ပေႃးမၼ်းယႂ်ႇမႃးၼႆ ႁဝ်းတေပၵ်းၶိတ်းၼင်ႇၵဝ်ႇ။ ပေႃးႁဝ်းသူႈဢၼ်ယႂ်ႇလႆႈ ၵူၺ်းၵႃႈ ႁဝ်းသမ်ႉသူႈဢၼ်လဵၵ်ႉလႆႈ ဢမ်ႇလႆႈၼင်ႇၵဝ်ႇ။ ၼႆၵေႃႈ ႁဝ်းၵေႃႈ သမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇႁဝ်းၼႆႉ ထတ်းသၢင်တူၺ်းၵႂႃႇလီလီ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်းတႅပ်းတတ်း ပဵၼ်ဢၼတ်ႉတသၽေႃးလႆႈ။ မိူၼ်ၼင်ႇၸႂ်ၽူင်းပိဝ်ၵႂႃႇတၢင်းၼွၵ်ႈၵေႃႈ မၼ်းပဵၼ်ဢတ်ႉတၼွၵ်ႈၵၼ်ၼႃႇ၊ ဢမ်ႇၸႂ်ႈၵဝ် ဢၼတ်ႉတ။ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ပေႃးမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမႃးတီႈၸႂ်ၵဝ် ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမႃးတီႈၸဵပ်း ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉၶိုဝ်းႁဝ်းထတ်းသၢင်ဝူၼ်ႉဝၢင်းၼႆလႄႈ ဢဝ်ဢၼတ်ႉတတႅပ်းတတ်းႁၼ် ယဝ်ႉၵေႃႈ ဝူၼ်ႉၸွမ်းတိၵ်းတိၵ်း။ ဢမ်ႇၸႂ်ႈဝႃႈ ဢမ်ႇႁၼ်သမ်ႉဝူၼ်ႉယူႇၼႆၵေႃႈ ဢမ်ႇႁူႉဢၼ်တေၵႂႃႇဢဝ်ဢၼ်လႂ်။ မီးၼမ်ႉမီးတူဝ်ၵေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းၵၢၼ်ၼင်ႇၵဝ်ႇ။ ဝူၼ်ႉယူႇသမ်ႉဢမ်ႇႁၼ်ၵေႃႈ မၼ်းၵေႃႈမိူၼ်ၼင်ႇႁိုဝ်လႃႇ မိူၼ်ၼင်ႇလူမ်းၼိူဝ်ဢႃႇၵၢတ်ႇ ဢမ်ႇႁၼ်ၼမ်ႉႁၼ်တူဝ်မၼ်းၼၼ်ႉၼႃႇ၊ ဝူၼ်ႉယူႇဢမ်ႇႁၼ်ၵေႃႈ ပေႃးႁၼ်ယူႇဢမ်ႇဝူၼ်ႉၼႆၵေႃႈ ႁၼ်ယူႇသမ်ႉဢမ်ႇၸၢင်ႈႁဵတ်းၸိူင်ႉမၼ်းၼၼ်ႉၼႃႇ၊ ၵုမ်ႇၵႂႃႇတူၺ်းယူႇၵူၺ်း ဢမ်ႇမီးပၢႆးဝူၼ်ႉၸွမ်းၼႆၵေႃႈ မိူၼ်ၼင်ႇၼၼ်။ ပေႃးႁၼ်ယဝ်ႉဝူၼ်ႉၵေႃႈ မႃးၵမ်းလႂ် ဝူၼ်ႉၵမ်းၼၼ်ႉ မႃးၵမ်းလႂ် တတ်းၵမ်းၼၼ်ႉၵေႃႈ မၼ်းတေၵႂႃႇတၢင်းလႂ်လႃႇ။ ဝၼ်းၼိုင်ႈၸဝ်ႉၸဝ်ႉမႃးၼႆၵေႃႈ မၼ်းတေႁွတ်ႈၵႂႃႇတီႈဢၼ်ဝႃႈၵုသူဝ်ႇမႂ်ႇ တီႈဢၼ်ပဵၼ်ၵုသူဝ်ႇ တီႈမိူင်းတီႈဢၼ်မၼ်းၽဵင်ႇပဵင်းၵၼ် တီႈဢမ်ႇလႆႈတႅၵ်ႇငႅၼ်းၵၼ် တီႈဢမ်ႇလႆႈတုၵ်ႉၶၶၢၼ်ၸႂ်ထႅင်ႈဢိတ်းပွၵ်ႈၼၼ်ႉၼႆၵေႃႈ ႁဝ်းၵေႃႈၶတ်းၸႂ် ၶတ်းၶတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈၼႆ။